မီးမုင်ႉႁေႃႁိူၼ်းၶဝ် မီးႁႃႈၵေႃႉၼႆ။ ၼႂ်းမုင်ႉႁေႃႁိူၼ်း လင်ၼႆႉၵေႃႈ မီးႁႃႈၵေႃႉၼႆ မိူၼ်ၵၼ်လႃႈ။ ၼႂ်းႁႃႈၵေႃႉႁိူၼ်းၼၼ်ႉၼႆႉ မႃးၶဝ်ႈပဵၼ်မူတ်းမူတ်းဢႃႈ၊ ၶဝ်ႈတင်းမူတ်းၼႆၶႃႈဝႃႈ။ မီးႁႃႈၵေႃႉ ၶဝ်ႈတင်းႁႃႈၵေႃႉ။ ပေႃးၶဝ်ႈႁႃႈၵေႃႉၵေႃႈ ၸဝ်ႈဢူၵ်းၼႆႉလႄႈ ပူၵ်းပၼ်တင်းႁႃႈၵေႃႉ မိူၼ်ၸိူင်ႉမၢၵ်ႇလွင်ႈတိင်ႇဝႆႉ ပွင်ၵၼ်လႆႈ။ ဢုၵ်ႉၼိုင်ႈ ၵႂႃႇသႂ်ႇသွင်ၵေႃႉၵေႃႈဢမ်ႇလႆႈ၊ ၵေႃႉလဵဝ်မႃးသႂ်ႇသွင်ဢုၵ်ႉၵေႃႈဢမ်ႇလႆႈၼႆဝႃႇ။ ဢုၵ်ႉလဵဝ်သႂ်ႇသွင်ၵေႃႉၵေႃႈဢမ်ႇၸၢင်ႈ၊ ၵေႃႉလဵဝ်ၵႂႃႇသႂ်ႇသွင်ဢုၵ်ႉၵေႃႈဢမ်ႇၸၢင်ႈၼႆဝႃႇ။ တေၸႅတ်ႈတတ်းဝႃႈ 1000 တေႃႇၵႃႈႁိုဝ်ၼႆၵေႃႈ ၶႂ်ႈႁွမ်ၼမ်ၵေႃႈ ႁွမ်ၼမ်ၼႆလႄႈ ၸိုဝ်ႈၼိုင်ႈၵေႃႉၵေႃႉဝႆႉ။ ယွၼ်ႉႁိူၼ်းၼႆႉတႄႉ ၶဝ်ပဵၼ်တၢင်းႁိူၼ်းယဝ်ႉၼႆဝႃႇ၊ မီးႁႃႈဢုၵ်ႉၶႃႈၼေႃႈ။ ယွၼ်ႉႁိူၼ်းၼႆႉသမ်ႉ ၶဝ်ႈၵေႃႉဝႆႉ မီးႁႃႈၵေႃႉ ၶဝ်ႈၵေႃႉၼိုင်ႈၼႆဝႃႇ။ ႁိူၼ်းၼႆႉသမ်ႉ မီးႁႃႈၵေႃႉ ၶဝ်ႈဢၢႆႈၵေႃႉ။ ဝၼ်းၼႆႉ ၼႂ်းလင်ႁိူၼ်းသၢမ်လင်ၼႆႉ ႁိူၼ်းၼႆႉၶဝ်ႈႁႃႈၵေႃႉၵေႃႈ ၸွႆႈတင်းႁႃႈၵေႃႉဝႃႈၼႆ။ ၵိူတ်ႇထဝ်ႈပဵၼ်တၢႆၼႆႉၼႃႇ ၸွႆႈတင်းႁႃႈၵေႃႉ။ ၵေႃႉၼႆႉပဵၼ်ၵေႃႈ ယူတ်းယႃ၊ ၵေႃႉၼႆႉပဵၼ်ၵေႃႈယႃ၊ ၵေႃႉၼႆႉပဵၼ်ၵေႃႈယႃ၊ ၵေႃႉၼႆႉပဵၼ်ယႃ၊ ယႃတင်းႁႃႈၵေႃႉ။ ယွၼ်ႉႁိူၼ်းလင်ၼႆႉတႄႉ ပေႃးၵေႃႉၼႆႉပဵၼ်တႄႉ တေၸၢင်ႈၸွႆႈ၊ ၸိူဝ်းၼႆႉပဵၼ်တႄႉ ဢမ်ႇၸၢင်ႈၸွႆႈဢႃႈ။ ဢဝ်ၸိုဝ်ႈၽႂ်ၶဝ်ႈၵေႃႈ မၼ်းတေလႆႈၸၢမ်ႇၵူၺ်းဝႆႉ။ ပေႃးၵူႈဢဝ်မႃးၼႆ ၶိုၼ်းတႅၼ်းလႆႈလႆႈဢေႃႈ။ မိူၼ်ၸိူင်ႉၵေႃႉၼႆႉၼၢဝ် ဢဝ်ၸိုဝ်ႈၵေႃႉၼႆႉၵႂႃႇၵူႈဢဝ်မႃး မႃးၸႂ်ႉဝႆႉ တေတႅၼ်းၶိုၼ်း။ သင်ၸိူဝ်ႉဝႃႈ ပဵၼ်ၸိူင်ႉၼႆၼႆ ၵေႃႉၼႆႉၼၢဝ်ၵေႃႈ ဢမ်ႇလူဝ်ႇၵူႈ၊ ၵေႃႉၼႆႉၼၢဝ်ၵေႃႈ ဢမ်ႇလူဝ်ႇလႆႈၵူႈ၊ ငိုၼ်းၸွႆႈလၢႆလၢႆ လႆႈၽဵင်ႇၽဵင်ႇဢေႃႈၶႃႈ။ သူလႆႈမိူၼ်ၵၼ်ၼႃႇ။ ယွၼ်ႉႁိူၼ်းလင်ၼႆႉတႄႉၵေႃႈ ၵူႈၵေႃႉဢမ်ႇၸၢင်ႈ ၵူႈၵေႃႉဢမ်ႇၸၢင်ႈဝႃႈ ၸၢင်ႈဝႃႈ မဵတ်ႉတႃႇၸၢၵ်ႈပၼ်ႇတူင်ႇ ၽႂ်သူင်ႇၸွမ်းၸွႆႈမၼ်းၼႆဝႃႈ။ ႁႅင်းမဵတ်ႉတႃႇထိုင်လႂ် ၽႂ်ၵေႃႈၸူႉ မၼ်းၵေႃႈႁူႉၼႆဝႃႈၼႃႇ။ ယွၼ်ႉၵမ်းၼႆႉ ၼၼ်ႉလႄႈ ပွင်ႇၶႃႈၼႃႇ။ ဢမ်ႇႁိုင်ဢမ်ႇၼၢၼ်း လုၵ်ႈသၢဝ်ၶဝ် ႁိူၼ်းႁွင်ႇႁိူၼ်းၸၢၼ်း မႃးၶိုၼ်ႈပႂ်ႉႁိူၼ်းလုင်းပၢၼ်းႁိူၼ်းတႂ်ႈၼႆဝႃႈၼႃႇ။ ၶဝ်လႆႈဢဝ်လုၵ်ႈပႂ်ႉၶဝ်ၵေႃႈဝႃႈၼႃႇ။ ၵူၺ်းၵႃႈ လုၵ်ႈသၢဝ်ၶဝ် ႁိူၼ်းႁွင်ႇႁိူၼ်းၸၢၼ်း မႃးၶိုၼ်ႈပႂ်ႉ လၢင်းပၢၼ်းႁိူၼ်းၼႃႇ လုင်းပၢၼ်းႁိူၼ်းတႂ်ႈၼႆႉ မိူၼ်ၵၼ် လုၵ်ႈပႂ်ႉသွင်ၵေႃႉၼႆႉ။ လုၵ်ႈပႂ်ႉၵေႃႉၼႆႉတႄႉ ၵႂႃႇၶိုၼ်ႈပႂ်ႉပိူၼ်ႈၼႆႉ ပႃးပပ်ႉမဵတ်ႉတႃႇ လိူဝ်ၵဵၼ်းငဵၼ်း ပဵၼ်ၽႆးတိၼ်လႅမ်ႈၼိုင်ႈ ၵႂႃႇပဵၼ်ႁူမ်ႈပိုင်ႈႁင်းမၼ်း။ ပေႃးမၼ်းလဵင်ႉလုၵ်ႈ ၵႂႃႇၸွမ်းၸွႆႈဢႃႈ၊ ပေႃးမၼ်းၼၢဝ် မၼ်းၶႂ်ႈၼၢဝ် ၵႂႃႇၸွမ်းယႃ၊ ပေႃးၽူဝ်ၼၢဝ်လႆႈ သမ်ႉယႃၼႆဝႃႈ။ ပေႃးၽူဝ်ၼၢဝ် သမ်ႉယႃ၊ ပေႃးမေးၼၢဝ်လႆႈယႃ၊ ပေႃးမေးၸဵင်ႇၼႆၼႃႇ။ ယွၼ်ႉၵမ်းၼႆႉ လိူဝ်သေမၼ်းၼႆႉ ပေႃးမႆႈပေႃးလိူဝ်ဢႃႈ ၵိူတ်ႇၶဝ်ႈပဵၼ်တၢႆၼႆႉ မၼ်းသၢႆမဵတ်ႉတႃႇၼႆႉၵေႃႈ ၸွမ်းၸွႆႈဝႆႉဢႃႈ။ သင်ၸိူဝ်ႉဝႃႈ ၶဝ်ၼႂ်းႁိူၼ်း လူဝ်ႇဢလၢင်းၵႃႉ ဢလၢင်းၶၢႆ ဢလၢင်းႁဵတ်းၵၢၼ်ႁဵတ်းၼႃး ႁဵတ်းၵႃႉႁဵတ်းၶၢႆ လူဝ်ႇငိုၼ်းယဝ်ႉၼႆ မီးတၢင်းမႆႈတၢင်းလိူတ်ႇၼႆ ၶဝ်ၼႆႉ ဢမ်ႇၵူႈလႆႈ။ ၵူၺ်းၵႃႈ လုၵ်ႈပႂ်ႉသမ်ႉၵူႈလႆႈယူႇ။ မႃးပိုင်ႈဢိင်လုၵ်ႈပႂ်ႉ မႃးသွၼ်ႈႁူမ်ႈၵူၺ်းလုၵ်ႈပႂ်ႉၼႆ မႃးၵူႈၵႂႃႇပၼ်ၵေႃႈလႆႈယူႇ။ ၵူၺ်းတေလႆႈတႅၼ်းၶိုၼ်း ငိုၼ်းဝႃႈ ဢဝ်မႃးပဵၼ်ပုတ်းပဵၼ်တႅင်ႈ ပဵၼ်ၵွၼ်ႈပဵၼ်ၶၼ် ၵမ်ႈပၼ်သမ်ႉ ဢိတ်းဢွတ်းဢွတ်း မီးတႄႉပွတ်းပဵၼ်ပႅတ်ႈ ၶိုၼ်းဢသူင်ႇ ဢၼ်ၼႆႉၵေႃႈ ၶီငၢမ်းၵူႈငၢႆႈသၢႆလူမ်ၼႃႇ။ ၶဝ်မီးတၢင်းၶီတၢင်းၶူမ်ၵေႃႈ လူမ်ၸွမ်းလုၵ်ႈပႂ်ႉထႅင်ႈဢၼ်ၼၼ်ႉၼႃႇ။ တေလႆႈဝႃႈ လုၵ်ႈပႂ်ႉၵေႃႉၼၼ်ႉၼႆႉ ႁူမ်ႈၵူၺ်းမၼ်းၼႆႉ ၶိင်းပူႇၼၢႆးၸဝ်ႈၽူဝ်ၶဝ် ယင်းလႆႈသွၼ်ႈ ၸွၼ်သွၵ်ႈၵူၺ်းမၼ်းဢိတ်းၼိုင်ႈ ဝႆႉၵၢမ်ႇၵတ်းယဵၼ်တၢၼ်ႇၸဝ်ႈၼႃႇ တႅၼ်းၶိုၼ်းၼၼ်ႉၼႃႇ။ ယွၼ်ႉလုၵ်ႈပႂ်ႉၵေႃႉၼၼ်ႉတႄႉ ပဵၼ်မႃး ၶႆႈမႃး ၼၢဝ်မႃးၼႆ ၼႆႉ ဢမ်ႇၸၢင်ႈၸွမ်းၸွႆႈ။ ၼႂ်းႁိူၼ်းၼႆႉ ငၢင်ႈတိူဝ်ႉငိုၼ်းၶဝ်သဵင်ႈသဵင်ႈဝႆႉ။ လုၵ်ႈပႂ်ႉသွင်ၵေႃႉၼႆႉ ဢမ်ႇပေႃးမိူၼ်ၵၼ်ၼႆဝႃႇ။ ႁဝ်းၶႃႈဝႃႈ မိူဝ်ႈၵႆႈမႃး ဢွၼ်ၵၼ်မႃးၸွမ်းတီႈဢိတ်းၶႃႈလူး။ မဵတ်ႉတႃႇၸၢၵ်ႈပၼ်ႇတူင်ႇ ၽႂ်သူင်ႇၸွမ်းၸွႆႈမၼ်း ႁႅင်းမဵတ်ႉတႃႇထိုင်လႂ် ၽႂ်ၵေႃႈၸူႉ မၼ်းၵေႃႈႁူႉ။ ၽႂ်ၸူႉၵေႃႈ ဢယသႃႇမဵတ်ႉတႃႇ မိူၼ်ႁိုဝ်မၼ်းႁဵတ်းၵေႃႈႁူႉၼႆဝႃႇ။ ၵေႃႉၼႆႉ မၼ်းသူင်ႇမဵတ်ႉတႃႇဝႆႉလႄႈ မဵတ်ႉတႃႇၼႆႉ မၼ်းၸႂ်ႈၸွမ်းလင် သမ်ႉၵေႃႈလႅၼ်ႈၵႂႃႇၽင်ၼႂ်းႁူဝ်ၸႂ် ၼႂ်းႁိူၼ်းၶဝ် ပေႃးႁပ်ႉတွၼ်ႈမၼ်းဝႆႉဝႃႈ လႅၼ်ႈၵႂႃႇတၢင်းၼႃႈ တႄႇၵႂႃႇတၢင်းလင် မဵတ်ႉတႃႇမၼ်းၵေႃႈ မႃးႁူမ်ႇငမ်းဝႆႉဢႃႈ။ ယၢၼ်ႇပူပဵၼ်ႁူမ်ႈၵူၺ်း ၵႂႃႇပႂ်ႉလူမ်ပႂ်ႉတူၺ်းမၼ်းဝႆႉၶႃႈဝႃႈ မဵတ်ႉတႃႇၼၼ်ႉ။ တီႈၵိၼ်ၶွၼ်း တီႈၼွၼ်းႁေ ပေႃႈမႄႈၵေႃႈ ဢမ်ႇပေႃးလႆႈၵူဝ် ၽူဝ်ၵေႃႈႁၵ်ႉၵႂႃႇၼႃႇ။ ယူႇပႂ်ႉၵေႃႉၼႆႉၵေႃႈ ဢႃႈ မၼ်းမီးမဵတ်ႉတႃႇဝႆႉၼၼ်ႉၼႃႇ။ ၼႆႉတႄႉ ၸိူဝ်းပုင်ႇၶႃႈ ပဵၼ်ဢၼ်တႄႉတႄႉၶႃႈၼႃႇ။ ၸိူဝ်းဢၼ်ႁဝ်းၶႃႈတႄႇမႃး ပဵၼ်ဢၼ်တႄႉတႄႉၶႃႈ ၸိူဝ်းပုင်ႇ။ ၵွပ်ႈႁဵတ်းသင်ၼႆ တေမီးပၢင်ၼိုင်ႈ မိူဝ်ႈႁဝ်းၶႃႈ သပ်းလႅင်းၼႆႉ ဢူႈမႄႈၶဝ်သမ်ႉမႃးထွမ်ႇ ပဵၼ်လုၵ်ႈမၢဝ်ႇမၼ်းမႃးထွမ်ႇၶႃႈ။ ပေႃးလုၵ်ႈမၢဝ်ႇမႃးထွမ်ႇယဝ်ႉ ပွင်ႇၸႂ် ဝၢႆးပိူၼ်ႈမိူဝ်း မၼ်းၵေႃႈမိူဝ်းသူၼ်းသွင်ဢူႈမႄႈၶဝ်ၼၼ်ႉၼႃႇ။ လီၶဝ်ႈၶႃႈ ဢူႈမႄႈႁဝ်းလူဝ်ႇလႆႈၶဝ်ႈတၢင်းႁိူၼ်းၼၼ်ႉၼႃႇ မႂ်းယႃႇမႃးႁၢင်ႈငိုဝ်ႈလႃႈ ၼႆဝႃႈ ဢူႈမႄႈၶဝ်ဝႃႈၼၼ်။ ပေႃးၽၢႆႇၸုငိုၼ်းၸုတွင်းလႄႈ တေႃႇၵိူတ်ႇၼၼ်ႉၼႃႇ ၽႃႉၵိူတ်ႇမၼ်းၼႃႇ တေႃႇထိုင်မိူဝ်ႈလဵဝ် မႂ်းတွင်ႈဢူႈတူၺ်းဝႃႈၼႃႇ။ ၶဝ်ၸူႉမႃးၼမ်ၼႆႉ မႄႈမိူင်းၵွင်ႈၵၢင်ၼႃႇဝႃႈ ၸူႉမိူဝ်ႈလႂ်ၵေႃႈ ႁၢႆမိူဝ်ႈၼၼ်ႉၵူၺ်းၼႃႇဝႃႈ။ ယႃႇမႃးဢုပ်ႇၵဝ်ၼႆဝႃႈ မႂ်းယႃႇယွင်ႇလွမ်ႉၼၼ်ႉၼႃႇ ပၼ်လုၵ်ႈဢွၼ်ႇႁူမ်ႈႁွမ်း ၵူၺ်းလုၵ်ႈဢွၼ်ႇၵေႃႈ တိုၵ်းသူၼ်းလႆႈ လုၵ်ႈဢွၼ်ႇၵေႃႈ ယဵၼ်လႆႈ ဢဝ်ငိုၼ်းဢွၼ်ႇႁဵင်ႁေ မႃးတႂ်ႈႁၼ်လၵ်းပေႃႈမႄႈၶဝ် မႃးၸူႉၼိုင်ႈလိူၼ်ႁဵင်ႁဵင် ၸူႉမိူဝ်ႈလိူၼ် 6 ထိုင်မႃးမိူဝ်ႈလိူၼ် 12 ထိုင်လိူၼ် 12 မႃးၼႆႉ မၼ်းတေၵႂႃႇထၢမ်မေး ထိုင်ဢႃႈ ထၢမ်မေးၼႆဝႃႈ ပိူၼ်ႈယွၼ်းၵႃႈၶွင်ၶႆႇသႅၼ် မၼ်းၵေႃႈမႃးၵူဝ်ၼၼ်ႉၼႆႉ ဝႃႈဢၢပ်ႈပၼ်ၽၢႆႇၽူႈယိင်းၼႆႉ ႁဵတ်းၶႅၵ်ႇၽၢၵ်ႇလဵဝ်ဝႆႉ မၼ်းလႆႈသုၵ်ႉသၵ်ႉၵၼ်။ ၵမ်းၼႆႉ ပေႃးမၼ်းဢၢင်ႈၵႂႃႇၶိုၼ်ႈၶူၺ်ပိူၼ်ႈယဝ်ႉၼႆ ပေႃႈမႄႈၶဝ်သမ်ႉပွင်ႇဢဝ်ၼႆႉ ၼႅတ်ႈမႃးတူၺ်းၶႃႈၶဝ် မေႃသွၼ်ၶႃႈၼႆဝႃႈ ပပ်ႉၸူႉငိုၼ်းမႅတ်ႉတႃႇႁဝ်းၶႃႈၼႆႉ ပေႃးဢၢႆႈၸၢႆးႁဝ်းပႃး ၶိုၼ်ႈၶူၺ်ပိူၼ်ႈႁဝ်းၶႃႈၼႆႉ ပိတ်းတိၼ်ၵူယဝ်ႉၼႆဝႃႈ။ ၸႅင်ႈၸႅင်ႈလႅင်းလႅင်းၶႃႈ ၼႆႉပဵၼ်တူဝ်တူဝ်တူၵ်းၵမ်းလဵဝ်ၶႃႈ။ ပပ်ႉၼႆႉ ၵႃႈၶၼ်ငိုၼ်းမၼ်းၼႆႉ ႁဝ်းၶႃႈတႄႇလိူၼ် 6 တေႃႇထိုင်လိူၼ် 12 မီးငိုၼ်း 6000 ၼႆၶႃႈ။ ၵႃႈၶၼ်ငိုၼ်း 6000 ၼၼ်ႉ ၵႃႈၶၼ်ယႂ်ႇဢိတ်း ပေႃးဢဝ်ငိုၼ်းဝႃႈ ပေႃးဢဝ်ႁူမ်ႈၽူၺ်းဝႃႈၼႆ ပႂ်ႉတူၺ်းၼႆ ဢမ်ႇလႆႈယၢပ်ႇၽိုတ်ႇသင်ဢႃႈ။ ပေႃးဢမ်ႇမီးပေႃႈမႄႈ ပဵၼ်ပေႃႈမႄႈ၊ ပေႃးဢမ်ႇမီးလုၵ်ႈလၢင်း ပဵၼ်လုၵ်ႈလၢင်း၊ ပေႃးဢမ်ႇမီးပေႃႈလဵင်ႉ ပဵၼ်ပေႃႈလဵင်ႉ၊ ပေႃးဢမ်ႇမီးတိုၵ်းႁႆႈသူၼ်ၼႃး ပဵၼ်တိုၵ်းႁႆႈသူၼ်ၼႃးၼႃႇ။ လႆႈပႂ်ႉပႃးလုမ်းလႃး ပဵၼ်ႁူမ်ႈၽူၺ်းလူင် ၵူႈလီလီဝႃႈ။ တၢင်းႁိူၼ်းမီးၸႃႇဢုပ်ႇဢွၼ်ႇဢၼ်ဝႆႉၼႃႇ လုၵ်ႈဢွၼ်ႇသမ်ႉတေဝႃႈ ပႃးၶိုၼ်ႈၶူၺ်ပိူၼ်ႈ ပေႃႈမႄႈၶဝ်သမ်ႉပၼ် ယွၼ်းၸွမ်းပၼ်ယႃႇ လုၵ်ႈဢွၼ်ႇႁဝ်းၵႂႃႇၼေႃႈ လႆႈလႆႈၼႃႇ လုၵ်ႈဢွၼ်ႇသူ ပေႃးလုၵ်ႈဢွၼ်ႇသူ ၽွမ်ႉလႆႈလႆႈၼႃႇ လုၵ်ႈဢွၼ်ႇၵေႃႈၽွမ်ႉ မိူဝ်ႈၵေႃႈမႃးၵူၼ်း မႃးၸူႉသုမ်ႉၸူႉၼၼ်ႉၼႃႇ ၶဝ်ၼၼ်ႉၼႃႇ ၵေႃႈလေႃးၵႂႃႇ ဢူႈမႄႈၶဝ်ၵေႃႈ ၼႂ်းႁိူၼ်းၵေႃႈ လုၵ်ႈၸၼ်ဝႆႉ လုၵ်ႈဢွၼ်ႇၵေႃႈ လုၵ်ႈၸၼ်ၵႂႃႇ ငိုၼ်း 6000 သမ်ႉၶႂ်ႈၶဵင်ႇၵၼ်ၼႃႇ ၼႆႉၶိုဝ်းပုင်ႇႁၢၼ်ႉတႄႉတႄႉၼႃႇၼႃႇ။ ၼႆႉမိူဝ်ႈပိူၼ်ႈသပ်းလႅင်းသမ်ႉပွင်ႇ ၽိူဝ်ႇပိူၼ်ႈႁဵတ်းဢွင်ႇသမ်ႉလႅင်းၶိုၼ်းဝႃႈၼႃႇ။ ပေႃးမဵတ်ႉတႃႇမႄႈပဵၼ်ၼၼ်ၵူႈတီႈၶႃႈ။ မိူဝ်ႈပိူၼ်ႈသပ်းလႅင်းသမ်ႉပွင်ႇ ဝၢႆးမၼ်းပိူၼ်ႈႁဵတ်းဢွင်ႇၶဝ်လႆႈလႅင်းၶိုၼ်းဝႃႈ။ ၶႂ်ႈႁႂ်ႈႁိူၼ်းသၢမ်လင်ၼႆႉ ဢဝ်ဢႃႇၼႃႇတဵၵ်းတဵင် ဢဝ်လွင်ႈပွင်ႇၸႂ်ၶဝ်ဢႃႈ။ လႄႈ ဝၼ်းၼႆႉၵေႃႈ ၶႃႈၶႂ်ႈယွၼ်းတွၼ်ႈ ၶႃႈပၼ်ၵႂၢမ်းပုင်ႇၶႃႈၼေႃႈ။ ၵေႃႈယဝ်ႉ ၶႃႈသမ်ႉပေႃးလႆႈၾၢင်ႉသရႃႇတီႇဝႆႉဢိတ်း ၵေႃႈမီးၵူၼ်းၼိုင်ႈလႆႈသရႃႇတီႇ။ ဝႆႉၵႃႈ ၵႂၢမ်းၼၼ်ႉတႄႉ ဝႃႈၼႆ ပုၼ်ႈႁူး ၵေႃႈၼမ်ႉၽုတ်းတွင်ႉ ထွင်ႈတွင်ႉ ဢီႈလၼ်ႇ လႅၼ်ႈဝႆႉ ၶၼ်တိုၼ်းႁူး တွၼ်ႈႁွၼ်ႇ ပွၵ်ႈဝိၼ်ဝၢႆး မၼ်းၸိူင်ႉၼမ်ႉႁူးၼၼ်ႉၼႃႇ ဢွၵ်ႇမႃးလႆၵႂႃႇ ႁႂ်ႈမၼ်းၶိုၼ်းၶဝ်ႈၶိုၼ်းဝႃႈ။ သၢႆလႅတ်ႇလုၵ်ႉဝၼ်းလုၵ်ႉပိူင် ၶိုၼ်ႈမႃးဢဝ်ၶိုၼ်းၶဝ်ႈမိူဝ်းလပ်းတူၼ်လွႆလမ်လၢႆ ဢၼ်ၼႆႉၼႆၵေႃႈ ယၢၼ်ပၢႆႈလုမ်းလုမ်း။ ၵၢင်ဝၼ်းၼႆႉၵေႃႈ ၵႂႃႇႁႂ်ႈမၼ်းၶိုၼ်းယိုတ်ႈၶိုၼ်းလိုၵ်ႉ ၵူၺ်းၵႄႈတႅၼ်းလႄႈ ၵွၼ်ႇသမ်ႉဢဝ်ၵိၼ်မၢင်ၵၢင်သတိုမ်တၼ် ၵႃႈၶၼ်ၼႃႈၶၢဝ်းယၢမ်း ပွႆႇပၼ်ၼႃႈသုမ်းၼၼ်ႉ တိုၼ်းသုတ်းၸူးလွင်ႈတူၵ်းၽၢၼ်ယၢပ်ႇတုၵ်ႉၵႅၼ်ႇယၢပ်ႇ ၵွၼ်ႇဢမ်ႇယုမ်ႇသဝ်း ၵူႈမိူဝ်ႈၵူႈၶၢဝ်း လုၵ်ႉႁႃၶဝ်ႈငိုၼ်းထႅင်ႈပိုၼ်းႁူႉ တၵ်းသုတ်းၸူးလွင်ႈၵတ်းယဵၼ်သႃႇမူၼ်ႈမီးမႃး ႁဝ်းၶႃႈမႃးပၵ်းပၼ် ၵႃႈၶၼ်ၸူဝ်ႈၶၢဝ်း ၵႅပ်ႉၵမ်းၼႆႉ ၽႂ်ၵေႃႈတၼ်းဝႃႈ ဢဝ်ဝႆႉသေယိူင်ႈ သေယိူင်ႈ ပဵၼ်လူႉထၢမ်းပဝ်ႇ မိူဝ်းၼႃႈမႃးၼၼ်ႉ ၵူဝ်ၸႃႉသူလႄႈ ႁဝ်းလႆႈပၼ်ႇၺႃႇဢုပ်ႇဢဝ် ၵူဝ်လႆႈမိူဝ်းသၢင်ႈထၢင်ႇထႅင်ႈမိူင်းၵဝ်ႇ ၼႆဝႃႈ။ မိူင်းၵဝ်ႇပဵၼ်မိူင်းလႂ်ၶႃႈ။ မိူင်းၶႃႈ မိူင်းယွၼ်းဝႃႈၼႃႇ ပဵၼ်မိူင်းယွၼ်းဝႃႈ ပေႃးမႃးဝႆႈၽြႃးၵေႃႈ ယွၼ်းမႃးပၼ်ပွၵ်ႈပၼ်ပွၵ်ႈ ပေႃးၵႂႃႇဝႆႈတဝၼ်းတမိူင်းၵေႃႈ ၸဝ်ႈပူႇၸဝ်ႈၼၢႆး ၸဝ်ႈၸၢႆးၸဝ်ႈယိင်း ၵိင်ႇၼႆႉပၼ်မၢၼ်ႇမၢၼ်ႇၶႃႈ။ ယွၼ်းတိၵ်းတိၵ်း ပဵၼ်မိူင်းယွၼ်း ႁဝ်းလႃႈလီႈယူႇမိူင်းတွၼ်းၼႆႉၵေႃႈ ငိုၼ်း 1000 မၢၼ်ႈ ၽႅၼ်ႉတူၺ်း 1 လိူၼ်မီး 30 ဝၼ်း မႃးတႅၵ်ႇတူၺ်းႁဵင် 30 ဝၼ်း တူၵ်းဝၼ်းၽၢၼ်ႇ ၶၼ်ႈပၢႆ 3 ဝႆႉၼႃႇ။ 1 ဝၼ်းၽၢၼ်ႇ ၶၼ်ႈပၢႆ 3 ၼႆႉ ႁဝ်းဢမ်ႇႁွမ်ငိုၼ်းလႆႈၶႃႈၼႃႇၼႆ။ မိူဝ်းၼႃႈ ဢၼႃႇၵၢတ်ႈဝၼ်းၼိုင်ႈ မိူဝ်းၼႃႈမႃးၼႆႉ ႁဝ်းပဵၼ်တႆးယူႇ ႁဝ်းမီးတီႈတၼ်းသဝ်း ယႃႇပေထၢင်ႇဢႃႈ။ 1 ဝၼ်း ႁွမ်လႆႈငိုၼ်း သၢမ်ၶၼ်ပၢႆၼႆတႄႉ မိူဝ်းၼႃႈမႃး ယႃႇပေထၢင်ႇ မီးတီႈယူႇႁဝ်း ၶိုၼ်းၵူၼ်းၼႃႇ။ ၶႄႇၶဝ် ၵလႃးၶဝ် ႁွမ် 1 ဝၼ်း ဢၢၼ်ႇ 60 သႅၼ်ၼေႃႈ။ ပေႃးဝႃႈ ၶၼႃႇၼႆႉ ႁဝ်းဢမ်ႇႁွမ်လႆႈၼႆ မိူဝ်းၼႃႈ ယႃႇပေထၢင်ႇ ဢဝ် မီးတီႈႁဝ်းယူႇၼႆဝႃႈၼႃႇ။ ၶႂ်ႈယွၼ်း ပိူၼ်ႈၼႆႉ ပိူၼ်ႈယွၼ်း ပိူၼ်ႈႁူႉပုၼ်ႈၽွၼ်းၼႆႉ ႁႃၵဵပ်းႁႃႁွမ် ႁႃၸူႉႁႃၸွမ်။ ၸိူဝ်းမေႃၵဵပ်းမေႃတွမ်မေႃႁွမ် ပဵၼ်ၵူၼ်းၶႅၼ်း၊ ၸိူဝ်းမေႃၵဵပ်းမေႃတွမ်မေႃႁွမ် ပဵၼ်ၵူၼ်းၵႅၼ်ႇ။ ၵူႈသူၵွမ်ႈၸွမ်းငႅၼ်းၼႃႇ ၵမ်းၼႆႉ ၶုၼ်ပဵၼ်ၵူၼ်းမိူဝ်ႈၵဝ်ႇ လႆႈၶၢႆႉၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇမႂ်ႇသုင်လၢႆလၢႆ။ ၽွင်ႈၵႂၢမ်းမၢၵ်ႇ ၵႂႃႇတူၺ်းၽၢၵ်ႇလႄႈၵေႃႈ တၵ်ႉၼၢႆဝႃႈ မၼ်းၶိုၼ်ႈယႂ်ႇမႂ်ႇသုင်။ ဝႃႈၶိုၼ်ႈယႂ်ႇမႂ်ႇသုင် တႄႉတႄႉ ဢမ်ႇၸႂ်ႈၶိုၼ်ႈယႂ်ႇမႂ်ႇသုင်တူႉ မႂ်ႇသုင်ၼႆႉ ဢၼ်ၵဝ်ႇၼႃး ပဵၼ်ၼႃးလီလီ တီႈပဵင်းၼႆႉ ႁၢႆပႅတ်ႈယဝ်ႉ။ ၵၢၼ်ၶိုၼ်ႈလွႆၵႂႃႇ ၶိုၼ်ႈယႂ်ႇမႂ်ႇသုင် ဢဝ်လိၼ်မႂ်ႇၶိုၼ်ႈယႂ်ႇသုင်ၼႆႉၼႃႇ။ ၶၢႆပႅတ်ႈတီႈပဵင်းတီႈၵႅဝ်ႈၼႆႉ ၶၢႆပႅတ်ႈၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ မႃးတူၺ်းၼႆႉ ပဵၼ်ၼၼ်ၵႃႈ။ ဝၼ်းၼႆႉ ဢၼ်ႁဝ်းၶႃႈ ဢူဝ်းမႃးၼႆႉ ဢၼ်ၼႆႉလႄႈ ၸဵင်ႇလႅင်းၶႃႈၼေႃႈ။ တေၶဝ်ႈ ၶႂ်ႈလႆႈၶဝ်ႈၼႆ ငမ်းငဝ်းသင်ဢႃႈ။ ၵွပ်ႈၼႆ မိူဝ်ႈပိူၼ်ႈသပ်းလႅင်း ပေႃးႁဝ်းၼၢင်းပွင်ႇ ဝၢႆးမၼ်းပိူၼ်ႈႁဵတ်းဢွင်ႇ ႁဝ်းလႆႈၼႅင်ႈၶိုၼ်း ပဵၼ်ၸဵင်ႇလႅင်းလီၼႃႇ။ ဢၼ်ၼၼ်ႉတႄႉ ဢမ်ႇၸႂ်ႈပူႇမႃး ပဵၼ်ဢၼ်တႄႉတႄႉ ၵူၼ်းၼႅင်ႈၶိုၼ်းၼမ်ၼႃႇ တင်းမိူင်းပတ်းပိုၼ်ႉၼႃႇ မိူဝ်ႈလဵဝ်ၼႆႉၵေႃႈ ပၢင်ပွင်းမီး ပေႃးဢဝ်ပၢင်ပွင်းဝႃႈတီႈၼႆႈၼႆႉ မိူဝ်ႈႁဝ်းၶႃႈတႄႇတႃႉတႄႇမႃးၼႆႉ မီးလၢႆပၢင်ၼႆ ပေႃးၼပ်ႉတူၺ်းပၢင် ႁဝ်းၶႃႈတႄႇ 3 ဝၼ်း 6 လိူၼ် 2008 ၶႃႈ။ တႄႇတီႈဝၢၼ်ႈၶဝ် ၶဝ်တီႈၼမ်ႉပႅၼ်ႈ တူင်ႇဝဵင်းသီႇပေႃႉၼႆႉ မီးပၢင်ၼိုင်ႈ မီးႁူဝ်ၵူၼ်း 223။ ထိုင်မႃး 3 ဝၼ်း 6 လိူၼ် 2009 မီးၵႂႃႇ 16 ပၢင်။ ထိုင်မႃးသႅၼ်ဝီ မိူင်းယႆ ၵျွၵ်ႉမႄး တၢင်ႉယၢၼ်း ၼမ်ႉၶမ်းၼႆႉ မီးၵႂႃႇလၢႆၸႄႈဝဵင်းဢႃႈ ဝႆႉမီး 16 ပၢင်။ မိူဝ်ႈၼႆႉၼႆႉ မီးၵူၼ်း 223 ၵေႃႉ၊ မိူဝ်ႈၼႆႉသမ်ႉ မီးၵူၼ်း 3000 ပၢႆ၊ 3000 ပၢႆ။ ထိုင်မႃး 3 ဝၼ်း 6 လိူၼ် 2010 မီးၵႂႃႇ 40 ပၢင်၊ ၵူၼ်းမီးမိုၼ်ႇပၢႆ မီးမိုၼ်ႇပၢႆ။ ထိုင်မႃးမိူဝ်ႈလဵဝ်ၼႆႉ မိူဝ်ႈလဵဝ် မိူဝ်ႈၼႆႉ မီးလၢႆဝၼ်းဢႃႈၶႃႈ။ 25 ဝၼ်း၊ 15 ဝၼ်း 8 လိူၼ် 2011 ပေႃးၼႆ တေလႆႈဝႃႈ ဢႃႇယုမၼ်းမီးမွၵ်ႈ 3 ပီပၢႆ 2 လိူၼ်။ ၵေႃႈ ၵူၺ်းၵႄႈဝႃႈ ၼႂ်း 6 လိူၼ်ၼႃႇ မိူဝ်ႈလဵဝ်ပဵၼ် 8 လိူၼ်။ မိူဝ်ႈလဵဝ်မီးၵႂႃႇၵႃႈၼႆႉ မီးၵႂႃႇ ပၢင်ပွင်းမီးၵႂႃႇ 220 မွၵ်ႈၼႃႇၶႃႈ။ ဢၼ်တႄႇၸႃႉတႄႇၸိူဝ်းၼႆႉ မႂ်ႇႁူႉၵႂႃႇၼႃႇ။ မီးၵႂႃႇမွၵ်ႈ 220 ပၢင်၊ ႁူဝ်ၵူၼ်းမီးၵႂႃႇမွၵ်ႈ 80000 ၸိူဝ်းၼႆႉၶႃႈ။ ႁူဝ်ၵူၼ်း 80000 ၼႆႉ သင်ၸိူဝ်ႉဝႃႈ ၵူၼ်းႁပ်ႉလုၵ်ႈၸၢင်ႈမိူင်းထႆးၼႆႉ ပိူၼ်ႈၵႂႃႇၵူတ်ႇတူၺ်းယေႃးၵႃႇႁေ ပေႃးၼႆ ၸပ်းယေႃးၵႃႇ ႁဝ်းဢမ်ႇဢဝ်ၼႆ ပိူၼ်ႈသူင်ႇၶိုၼ်းၼႆ ဢဝ်ၵူၼ်းဢမ်ႇၸပ်းယေႃးၵႃႇ။ ပေႃးမေႃယႃၶဝ်ၼႆ ၸႅတ်ႈတူၺ်း ၵူတ်ႇတူၺ်းယေႃးၵႃႇတူဝ် ၸႅတ်ႈလႆႈဢေႃႈ။ ၼႂ်းဝူင်ႈမဵတ်ႉတႃႇၼႆႉ ႁဝ်းၶႃႈၸႅတ်ႈတူၺ်းယေႃးၵႃႇၸႂ် ပေႃးၽႂ်ယၢမ်ႈပႅတ်ႉလႅၼ် ႁဝ်းဢမ်ႇႁပ်ႉၼႆ ဢမ်ႇမီး ဢမ်ႇၸၢင်ႈၶႃႈ။ ၵူၼ်း 80000 ပၢႆၼႆႉ ၵူၼ်းယၢမ်ႈပႅတ်ႉယၢမ်ႈလႅၼ် တေၶဝ်ႈပႃးၵႃႈႁိုဝ် ဢမ်ႇႁူႉၼေႃႈၶႃႈၼႃႇ။ ၼမ်မႅၼ်ႈ။ ၵူၺ်းၵႃႈ တေႃႇဝၼ်းမိူဝ်ႈၼႆႉ ဢႃႇယုမၼ်းၵေႃႈ ယၢဝ်းဢႃႈ တိၵ်းတိၵ်း။ ႁဵတ်းသင်သမ်ႉ ၵူၼ်းပႅတ်ႉလႅၼ် ၵမ်ႈၽွင်ႈၼႆႉဝႃႈ လုၵ်ႈၵဝ်ၶႃႈ ယွတ်ႈဢွၵ်ႇဢႃႈ မေႃသွၼ် ပေႃးၵႂႃႇပၼ်မၼ်းၶဝ်ႈ တၢင်းၼၼ်ႉၵေႃႈ မၼ်းထုၵ်ႇ မၼ်းပႆႇတႅၼ်း၊ တၢင်းၼၼ်ႉၵေႃႈ မၼ်းပႆႇႁၢင်ႈႁႅၼ်းပၼ်။ မၼ်းၼႆႉ ၵူၼ်းထိုင်ၵူၼ်းတမ်မႃးၶဝ်ႈ ႁဝ်းၶႃႈတေဢွၵ်ႇယဝ်ႉ ပေႃးႁပ်ႉမၼ်းၼႆဝႃႇ။ ပဵၼ်ၼင်ႇၶႃႈၼႃႇ ပၼ်ထုၵ်ႇဝႃႈ။ ဢူဝ်း မိူဝ်ႈၼွၼ်းလပ်း ၸႂ်ၸပ်းငိုၼ်း 50000 ၸႂ်ၵေႃႈ တူင်ႉတူင်ႉတိုင်ႉတိုင်ႉ ဝႃႈမၼ်းမႃးတႅၼ်းၼႃႇၼႃႇ။ ဝၢႆးမႃး သမ်ႉႁၢင်ႈႁႅၼ်းမႃးပၼ်ၶိုၼ်းၼႃႇ။ ဢၢၼ်းသမ်ႉၶႂ်ႈတၢႆဢႃႈ။ ထၢင်ႇဝႃႈ ငိုၼ်းႁၢႆသမ်ႉၶိုၼ်းမႃး။ ပဵၼ်ဝူင်ႈမဵတ်ႉတႃႇၼႆႉ ယွၼ်ႉမိူဝ်ႈပဵၼ်ႁၼ်ၸိူင်ႉၼႆ ပဵၼ်ႁၼ်ၼႃႇ။ ၸႄႈဢူႈ မိူဝ်ႈလဵဝ် ၸႃႉမႃးတႄႇ မီးငိုၼ်း လႆႈငိုၼ်း 16 သႅၼ်ယဝ်ႉတေႃႈ မၼ်းဢၼ်ပဵၼ် 6 သႅၼ်ယဝ်ႉတေႃႈ မၼ်းမီးၵူၼ်း 500၊ မိူဝ်ႈလဵဝ်မီးႁဵင်ပၢႆ။ ပီၵၼ်မီး 300 မိူဝ်ႈလဵဝ်မီး 700-800 ပေႃးဝႆႉၸႂ်ႁပ်ႉ ၵူႈပီၵူႈပီ မီးၵႂႃႇၼမ်ၼႆၼေႃႈၶႃႈ မိူဝ်ႈလဵဝ်။ မႃးတူၺ်းမိူၼ်ၸိူင်ႉ တူင်ႇဝဵင်းသႅၼ်ဝီၼႆႉၵေႃႈ ၼမ်တႄႉတႄႉၶႃႈ။ သႅၼ်ဝီၵေႃႈ မၢင်တီႈၼႆႉ ၵူႈလႆႈမွၵ်ႈႁူဝ်သိပ်းသႅၼ်ၼႃႇ။ မိူဝ်ႈတႄႇၸႃႉမႃး ၵူႈႁူဝ်မိုၼ်ႇ၊ မိူဝ်ႈတႄႇၸႃႉႁဵတ်းပီၼိုင်ႈၼႆႉ ၵူႈလႆႈႁူဝ်မိုၼ်ႇ၊ ပီသွင်မႃး ၵူႈလႆႈႁူဝ်သႅၼ်၊ ပီသၢမ်မႃး ၵူႈလႆႈႁူဝ်သိပ်းဢဝ်ၶႃႈၼႃႇ။ မိူၼ်ၸိူင်ႉသွင်ၵေး လိူၼ်ၼႆႉ မီးၵူၼ်းၵူႈ 35 သႅၼ် ၵူႈသိုဝ်ႉၵႃးၼႃႇ။ မႃးတူၺ်းၼႆႉ ၵူႈလႆႈငိုၼ်းႁူဝ်သိပ်းသႅၼ်ၼေႃႈၶႃႈ မိူဝ်ႈလဵဝ်။ တေလႆႈဝႃႈ ပေႃးမွၵ်ႈၶၼႃႇၼႆႉ ငိုၼ်းၼႆႉ သွင်ပျႃးသၢမ်ပျႃး တီႈၵႂႃႇပူၵ်းပွင်ၵၼ်ဝႃႈ ၶိုၼ်ႈယႂ်ႇယဝ်ႉ။ လႆႈႁၼ်ၸႅင်ႈၸႅင်ႈလႅင်းလႅင်းၼႆၶႃႈ။ ဝၼ်းၼႆႉၵေႃႈ ယွၼ်းႁွင်ႉပၢၼ်ႁႃပုင်ႇၶႃႈၼေႃႈ။ ဝႃႈပိူၼ်ႈဝႃႈ ပၢၼ်ၵဝ်ႇယႃႇႁႂ်ႈႁၢႆ လၢႆးမႂ်ႇၶိုၼ်းၵၢပ်ႈၼၼ်ႉၼႃႇၼႃႇ။ ဝႃႈၶႂ်ႈယွၼ်းႁွင်ႉပၼ် ပၼ်ၵႂၢမ်းပၼ်မႂ်ႇ ၼၼ်ႉလႄႈ ပဵၼ်ၵႂၢမ်းၸၢႆးသၢႆမၢဝ်း လုင်းၸၢႆးသၢႆမၢဝ်းဝႃႈ မၼ်းႁွင်ႉဝႆႉပုၵ်ႈၼိုင်ႈဝႃႈ ၼႆ ႁၢမ်းလၢႆလၢႆ ၼႆဝႃႈ ၸိုဝ်ႈၼႆႉ ႁူဝ်ၶေႃႈပဵၼ် ႁၢမ်းလၢႆလၢႆ ၼႆဝႃႈ ဝႃႈၶႃႈၵေႃႈ ႁၢမ်းလၢႆလၢႆဝႃႈ ႁၢမ်းလၢႆလၢႆ ႁၢမ်းလၢႆလၢႆ ၵၢပ်ႈဝႆႈယဝ်ႉ ၸင်ႇတေၶဝ်ႈၵႂႃႇ တေလႆႈၼိူဝ်ႉသင် ႁၢမ်းလၢႆလၢႆ ႁၢမ်းလၢႆလၢႆ ၼႆဝႃႈ ပွႆးဝႆႈယဝ်ႉ ၸင်ႇတေၶဝ်ႈၵႂႃႇ တေၸၢင်ႈၺႃးသင် ႁၢမ်းလၢႆလၢႆ သင်သင်ၵေႃႈလႆႈ ပေႃးတူၵ်းလိုၼ်းၼႆလႄႈ တၢင်းၸိူဝ်ႉၸႂ် ႁၢမ်းလၢႆလၢႆ ၽႂ်ၽႂ်ၵေႃႈလႆႈ မိူဝ်ႈၶိုတ်းၶၢဝ်းယၢမ်းၼႆႉ လီၶတ်းၸႂ်သႂ်ႇ ယႃႇပေႁႂ်ႈ ယႃႇပေႁႂ်ႈ ႁၢမ်းလၢႆလၢႆ ပေႃးၵူႈဝၼ်းၵွင်ယူႇ ၵူႈလႆႈႁၢမ်းလၢႆ ၼေႃႈ ၼႆႉသၢႆမၢဝ်းၼေႃႈ။ ၵေႃႈသၢႆမၢဝ်းၼႆႉ မၼ်းလီထွမ်ႇ ၶႃႈၼႆႉ ဢမ်ႇလီထွမ်ႇ ၶႃႈႁွင်ႉသၢႆ ႁွင်ႉလၢႆလၢႆ ပႃးသဵင်ၵေႃႈ တိုဝ်ႉတိုဝ်ႉ ၵေႃႈဢဝ်လီထွမ်ႇၵႂႃႇၼေႃႈ။ မၼ်းလႆႈယွၼ်းႁွင်ႉၼႃႈၽုင်ၼႃႈၼႆႉ။ ၼႆႉပဵၼ်ၵႂၢမ်း တီႈၸၢႆးမူးၶႃႈ။ ၸၢႆးမူး လုင်းၸၢႆးမူး မိူင်းပၼ်ႇၼေႃႈ ၼၼ်ႉ မၼ်းမႃးႁွင်ႉ ၼၢႆးၶူၺ်ၼၼ်ႉဝႃႈ ၼႆ တေယိုဝ်းသမ်ႉ ဢမ်ႇပႆႇယုမ်ႇမိုဝ်း၊ ဢမ်ႇယိုဝ်းသမ်ႉ ပေႃးလႆႈယိူင်းယဝ်ႉ။ ငဝ်ႈငိူဝ်ႈၵိုတ်းယူႇ ၵုင်ႇယိုဝ်းယိုတ်းယူႇ ဢဝ်ၼူၵ်ႉမိၼ်ပႅတ်ႈ ၼႆဝႃႈ။ တေဝႃႈ ဢမ်ႇယိုဝ်းသမ်ႉ လႆႈယိူင်းဝႃႈၼႃႇ။ တေဝႃႈ ယိုဝ်းသမ်ႉ ပႆႇယုမ်ႇမိုဝ်းဝႃႈ ယိုဝ်းယိုတ်း တမ်းပိုတ်း ဢဝ်ၼူၵ်ႉမိၼ်ပႅတ်ႈဝႃႈ ၼၼ်ႉဝႃႈ။ ဢၼ်ၼႆႉၵေႃႈ ဝူင်းမဵတ်ႉတႃႇၼႆႉဝႃႈ ပေႃးဝႃႈႁပ်ႉၼႆ တေႁပ်ႉႁူဝ်ပီဝႆႉ တေဢမ်ႇႁပ်ႉၵူႈလိူၼ် ၵူႈလိူၼ်။ ပေႃးၶႂ်ႈၶဝ်ႈၼႆ မႃးၶဝ်ႈမိူဝ်ႈႁူဝ်ပီ၊ ပေႃးတၼ်းၶိုတ်းၵေႃႈၶိုတ်း ပေႃးဢမ်ႇတၼ်းၶိုတ်းၵေႃႈၵႂႃႇဝႃႈ။ မိူၼ်ၸိူင်ႉတီႈၶႃႈၶဝ် 3 ပီႁပ်ႉၼိုင်ႈၵေႃႉ။ ပေႃးတၼ်းၶိုတ်းႁူဝ်ပီၵေႃႈၶိုတ်း ပေႃးဢမ်ႇၶိုတ်းၵေႃႈ တူၵ်းလိၼ်ၼေႃႈ။ ၶႂ်ႈႁႂ်ႈပွင်ႇၸႂ်လွင်ႈဝႃႈ ၵႂၢမ်းၸၢႆးမူးဝႃႈၼႃႇ၊ ၵေႃႈၸၢႆးမူးၵႂႃႇၸၢႆးမၢဝ်းဝႃႈ။ ဝၼ်းၼႆႉ ယွၼ်းဢၼ်ႁွင်ႉၵႂၢမ်းၼႆႉၼႆၵေႃႈ ၶႂ်ႈႁႂ်ႈၵူၼ်းၼေႃႈ ပွင်ႇၸႂ်လွင်ႈဢဝ်ႁိူၼ်းသၢမ်လင် လႄႈ ယွၼ်းၽၢၵ်ႇၽင်ဝႆႉ တွၼ်ႈၵႂၢမ်းသွင်ပုၵ်ႈဝႃႈ ၵေႃႈသုၵ်ႈမွၵ်ႇႁူဝ်ၸႂ်တူၺ်း ၵူၼ်းတူၺ်းလီလီ ႁႂ်ႈတိုၵ်းတူၺ်းၸႂ်ႁဝ်းဢိတ်းၼိုင်ႈ ငိုၼ်း 1000။ ပေႃးဝႃႈႁဝ်းၶႂ်ႈႁႂ်ႈပဵၼ်ႁိူၼ်းသၢမ်လင်ၼႆႉ ပေႃးၵူၼ်းႁိူၼ်းၼႆႉတႄႉ ပဵၼ်ႁိူၼ်းဢၼ်ပွင်ႇၸႂ် ပဵၼ်ႁဝ်းပွင်ႇၸႂ် ၶတ်းၸႂ်ၶဝ်ႈ ဢၼ်ၼၼ်ႉတႄႉ ပွင်ႇၶိုင်ႈ ပွင်ႇၶိုင်ႈ မႃးၸၢမ်းတူၺ်း ယႃႇပေသႂ်ႇၼမ် ၵူဝ်ၸပ်းယေႃးၵႃႇၵွပ်ႈၼၼ်ႉၼႃႇ။ ဢၼ်ၼၼ်ႉတႄႉ ယွၼ်ႉပိူဝ်ႈႁဝ်းပႆႇပွင်ႇၸႂ်လႄႈ ယႃႇပေမႃးၶဝ်ႈၶႃႈ။ ပေႃးႁဝ်းဢမ်ႇပွင်ႇၼႆ ႁဝ်းဢဝ်ၶဝ်ႈၼႆ ႁဵတ်းႁႂ်ႈမၼ်းသုၵ်ႉသၵ်ႉၸႂ်ႁဝ်းဝႆႉ။ ၵွပ်ႈၼႆ မိူဝ်ႈလႂ်ပိူၼ်ႈႁဵတ်းဢွင်ႇယဝ်ႉ ႁဝ်းပွင်ႇပလၢင်ႇႁဝ်း ၶိုၼ်းမႃးၶဝ်ႈမႅင်ႇ ပိူၼ်ႈလႆႈႁပ်ႉၵူႈပီ။ ၵွပ်ႈၼႆ လွင်ႈႁဝ်း မိူၼ်ၵူၼ်းၶၢမ်ႇသၢင်ႇၶၢမ်ႇၸၢင်း ပေႃးႁဝ်းၶၢမ်ႇမၼ်းတၢင်း မၼ်းၵေႃႈဝႃႈတေႃႇႁဝ်းယႂ်ႇၼၼ်ႉၼႃႇ။ ပေႃးၼၢင်းၶၢမ်ႇၵေႃႈ ဝႃႈတေႃႇႁဝ်းလဵၵ်ႉၼၼ်ႉၼႃႇ ႁဝ်းလႆႈဝႆႈပိူၼ်ႈၼႃႇ။ ပေႃးငိုၼ်းၸွႆႈလၢႆလၢႆၼႆ ပေႃးဝႃႈသုၵ်ႈၼိုင်ႈ ၸွႆႈ 100,000၊ သုၵ်ႈသွင် ၸွႆႈ 50,000။ မိူၼ်ၸိူင်ႉႁဝ်းၶီႇထိူၼ်ႇႁဵတ်းၼႃး မိူဝ်ႈလဵဝ်ႁဝ်းၶီႇထိူၼ်ႇ ႁဝ်းလႆႈႁဵတ်းၼႃး ၽႂ်မႃးၼႆ ဢဝ်သၢင်ႈၸုမ်းဢၼ်ႁဵတ်းၼႃးၼႆႉ ပေႃးၶဝ်လႆႈမႃးတၢင်ႇယွင်ႈၼႆ လႆႈဢဝ်ၵွင်ၼိုင်ႈ ၶဝ်ႈၵုင်ႇ ပေႃးၶိုၼ်းဢဝ်ၶဝ်ႈမႃးတၢင်ႇယွင်ႈ ၶိုၼ်းႁဵတ်းထႅင်ႈတူင်ႈၼိုင်ႈၼႆ ၵူၼ်းပွင်ႇၸႂ်ၶိုၼ်းမႃးႁဵတ်းထႅင်ႈ တူင်ႈဢၼ်ငိုၼ်းၼႃးတိူၵ်ႈၼႃးၵဝ်ႇၼႆႉ ဢမ်ႇပႃးၶဝ် ၶဝ်မႃးၶိုတ်းလၢႆတူင်ႈၵေႃႈ ၶဝ်လႆႈၸၢမ်ႇလၢႆတူင်ႈဢဝ်ဝႆႉ။ ပေႃးတူၵ်းလိုၼ်းၵေႃႈ လႆႈၸၢမ်ႇတူၵ်းလိုၼ်း၊ ပေႃးၶဝ်ႈဢွၼ်တၢင်းၵေႃႈ ၸၢမ်ႇဢွၼ်တၢင်း။ ၼၼ်ႉတႄႉ ပဵၼ်ပၵ်းပိူင်ၸွႆႈ ဢၼ်လႂ်ဝႆႉၼၼ်ႉၶႃႈၼႃႈ။ ပေႃးတီႈမၢႆပပ်ႉၶဝ်ၼၼ်ႉ တေမီးဝႃႈ သုတ်ႉလႂ်ၼႆၶႃႈ။ ပဵၼ်ၽႂ် ၸုပ်ႈလႂ် ၼႃႈပၢတ်ႈပဵၼ်ဢၼ်လႂ် ၸုပ်ႈၼိုင်ႈ ၸုပ်ႈသွင် ၸုပ်ႈသၢမ် ၼႆၶႃႈ။ ပေႃးဝႃႈ ဢမ်ႇၶိုၼ်းၸုပ်ႈၼိုင်ႈၼႆ တေပဵၼ်ၸုပ်ႈသွင်။ ပေႃးၸုပ်ႈၼိုင်ႈလႄႈ ၸုပ်ႈသွင်ၼႆႉ ၶႃၶႆႈၼၢဝ်ၼင်ႇၵၼ်ၼႆ ပေႃးထူပ်းၵၼ်ငိုၼ်းလိူၼ် ပေႃးဝႃႈ လၵ်းၶႃႈၶဝ်ႈၼႆႉ ပေႃးၸုပ်ႈၼိုင်ႈလႆႈ 100,000 ၸုပ်ႈသွင်လႆႈ 50,000 ၼႆႉ လႆႈၼိုင်ႈၶိုင်ႈၼႆႉ။ ပေႃးၼႆ တေလႆႈဝႃႈ ၽႂ်လုၵ်ႉၸဝ်ႉမၼ်းတၼ်း ၽႂ်ၼၼ်ႉၵၼ်မၼ်းလႆႈမႃးၼႃႇ။ ၵေႃႈတေၶိုၼ်းယွၼ်းတၢင်ႇတၢင်းၼႄ ပီႈၼွင်ႉႁဝ်းၶဝ် တီႈဝၢၼ်ႈၶၢဝ်ၶဝ်ဢိတ်းၼိုင်ႈ။ မိူဝ်ႈၼၼ်ႉၼႆႉ ၵူၼ်းဝၢၼ်ႈၶၢဝ်ၶဝ်ၼႆႉ ၶိုၼ်းဢွၵ်ႇၶွင်ႈႁႃႉ ၶဝ်ဢမ်ႇၶွင်ႇၸႂ်။ ပေႃးမိူဝ်ႈလဵဝ်ၼႆႉ ၶႂ်ႈၶိုၼ်းၶဝ်ႈႁႃႉ။ ၵွပ်ႈၼၼ် ပဵၼ်ၼႆ ႁဝ်းၶႃႈ ၼႆႉပဵၼ်သြႃႇ လွၵ်းဢၼ်တီႈဝၢၼ်ႈႁဝ်းၶႃႈၼႃႇ။ ၵေႃႈၶႂ်ႈပီႈၼွင်ႉၵေႃႈ တူၺ်းၶိုၼ်းဢၼ်ၼႆႉလီလီ။ ၼႆႉပဵၼ်ပီ ၼႆႉပဵၼ်ၶီႈမၼ်း ၶီႈငိုၼ်းႁဝ်း။ ဢၼ်ၼႆႉသမ်ႉပဵၼ်တူဝ်ငိုၼ်းႁဝ်း တူဝ်ငိုၼ်းႁွမ်ႁဝ်း။ ဢၼ်ၼႆႉ ဢၼ်ႁဝ်းလႆႈဢႃႇသႂ်ႇ ဢၼ်ႁဝ်းလႆႈၸႅၵ်ႇ ၼႆႉပီၼိုင်ႈ ၼႆႉပီသွင် ၼႆႉပီသၢမ် ၼႆႉပီသီႇ ပီႁႃႈ ႁဝ်းၶႃႈယဝ်ႉ 3 ပီၶႃႈ တီႈဝၢၼ်ႈၶၢဝ်ၶဝ်။ မိူဝ်ႈတဵမ်ပီၼၼ်ႉ ႁဝ်းၶႃႈမႃးၽႄၶီႈၼိုင်ႈပွၵ်ႈၶႃႈ။ ၵူၼ်းဢၼ်မီးသင်ၼႆႉ ဢၼ်မႃးတူႉၼႆႉ ငိုၼ်းမၼ်းမီး 12,000 မႃးတူႉ 1 လိူၼ် ႁဵင်ႁဵင် ငိုၼ်းမၼ်း တူဝ်ငိုၼ်းမၼ်းမီး 12,000 မၼ်းလႆႈႁႃသႂ်ႇၼႂ်းပီၼိုင်ႈၼႆႉ လႆႈႁႃသႂ်ႇ 12,000 မီးၵေႃႈမီး 12,000 ႁႃၵေႃႈလႆႈႁႃသႂ်ႇတင်း 12,000 ဢႃႈ။ ထိုင်မႃးၽႄၶီႈၼႆႉ ဢွၵ်ႇ 3,000 ငိုၼ်းမၼ်းၼႃႇ ဢွၵ်ႇ 3,000 ယွၼ်ႉပိူဝ်ႈႁဝ်းဢဝ်သီႇပျႃးၵၼ်ၼႃႇ ဢွၵ်ႇ 3,000 သမ်ႉပၼ် ပၼ်မူတ်း ပၼ်ၶိုင်ႈဝႆႉၶႃႈ တတ်းဝႆႉၵႂႃႇၶိုင်ႈ ငိုၼ်းၵွင်ႈၵၢင်ၼႃႇ ပၼ် 1,500။ မိူဝ်ႈပၼ်ၵႂႃႇ 1,500 ၶဝ်ၵေႃႈ ဢူဝ်ႈ ငိုၼ်းႁဝ်းတင်း 12,000 ၵေႃႈလႆႈၶိင်းဢိတ်းၼႆ ဢွၵ်ႇၵႂႃႇၼႆၵေႃႈမီး။ ငိုၼ်း 12,000 ဢဝ်ဝႆႉတင်းပီၼႆႉ ၵမ်ႈၽွင်ႈဝႃႈ ၸွင်ႇၸႂ်ႈၶႃႈ။ ဢမ်ႇၸႂ်ႈၶႃႈ။ ၶဝ်ဝႆႉတင်းပီ မၼ်းၼမ်မႃး 1 လိူၼ် ႁဵင်ႁဵင်ဝႆႉၶႃႈၼႃႇ။ ငိုၼ်း 12,000 ၼႆႉ မၼ်းၼမ်မႃးတဵမ်မိူဝ်ႈႁၢင်ပီဝႆႉၶႃႈလူး။ မီး 1,000 ၵူၺ်း ဢၼ်တဵမ်ပီလႄႈ ၶိင်းလႄႈဢေႇ။ ၵွႆးၼၼ်ယဝ်ႉၼႆ မိူဝ်ႈပီၼိုင်ႈၼႆႉ ငိုၼ်းဢၼ်ဢဝ်ဝႆႉၶိုင်ႈၼိုင်ႈၼၼ်ႉ သင်ဝႃႈပဵၼ်ၵူၼ်းၵိူတ်ႇလုၵ်ႈၼႆ ႁဝ်းၶႃႈၸွႆႈ 10,000 ၶႃႈ။ ၼႆႉပဵၼ်ၵၢၼ်ၸွႆႈၶႃႈၼႃႇ။ ဢၼ်ၵၢၼ်ၸွႆႈၵိူတ်ႇလုၵ်ႈ 10,000 ၶႃႈ ၼႂ်းပီၼၼ်ႉၶႃႈ။ ပေႃးၶဝ်တင်းၽူဝ်တင်းမေးလႆႈ 20,000၊ ပေႃးၶဝ်တင်းသွင်ၵေႃႉလႆႈသွင်ပုၼ်ႈ၊ ပေႃးၶဝ်ၵေႃႉၵေႃႈလႆႈၼိုင်ႈပုၼ်ႈ၊ ပေႃးၶႃႈၵိူတ်ႇလုၵ်ႈ ၸွႆႈလၢႆလၢႆၶႃႈ။ ဢၼ်ၼႆႉပဵၼ်ငိုၼ်းၸွႆႈလၢႆလၢႆ။ ယဝ်ႉထိုင်ၽႄမႃးထႅင်ႈ 2 ပီၼႆႉ ငိုၼ်းၶဝ်မီး 24,000 ၶႃႈ။ မိူဝ်ႈ 2 ပီၼႆႉ တူဝ်ငိုၼ်းႁွမ်ၶဝ် ငိုၼ်းၸုၶဝ်မီး 24,000။ ပီၼႆႉ ၽိူဝ်ႇမႃးၽႄၶီႈမၼ်းၼႆ လႆႈၵႃႈၼႆႉ လႆႈ 9,000 ပၼ် 4,500။ တီႈၼၼ်ႈပဵၼ်ၵၼ်ၼႃႇ။ ၸိူဝ်းၸု 1,000 ၼႆႉ လႆႈ 4,500 ၶီႈမၼ်း။ ၶဝ်လႆႈႁႃသႂ်ႇၵႃႈ ပီသွင်ၼႆႉ လႆႈႁႃသႂ်ႇ 10,500၊ လႆႈႁႃသႂ်ႇတင်း 12 လိူၼ်ၼႃႇ။ ဢဝ်ၶီႈမၼ်း 1,500 ၼႆႉ ၶိုၼ်းမႃးၸုၶိုၼ်း မေႃၵႂႃႇလိူၼ်ပၢႆၶႃႈၼႃႇ။ ၸဝ်ႈၶႃႈၼႃႇ။ ပီဢွၼ်တၢင်းၼႆႉ လႆႈႁႃသႂ်ႇ 12,000၊ ပီသွင်ၼႆႉ လႆႈႁႃသႂ်ႇ 10,500။ မိူဝ်ႈပီသၢမ်ၼႆႉ ၶိုၼ်းဢဝ်ငိုၼ်းၶီႈဢၼ်ပၼ်ၵႂႃႇ 4,500 ၼႆႉ ၶိုၼ်းမႃးၸုၶိုၼ်းၼႆႉ ပေႃးၵႂႃႇ 4 လိူၼ်ပၢႆၶႃႈ။ လႆႈႁႃသႂ်ႇ 7,500။ ၽိူဝ်ႇဝႃႈၽႄၶီႈၼႆႉ ငိုၼ်းၶဝ်မီးၵႃႈမီး 36,000 ၸႂ်ႈၶႃႈၼႃႇ။ ၽိူဝ်ႇႁဝ်းမႃးၽႄၶီႈၼႆႉ လႆႈ 17,000 ၶႃႈ။ ၶီႈငိုၼ်းဢၼ်ၼၼ်ႉ 17,000 ၼႆႉ ပၼ် 8,500 တႅပ်းဝႆႉၶိုင်ႈ တႃႇၶိုင်ႈဝႆႉၸွႆႈထႅမ်။ ႁဝ်းယဝ်ႉၵႂႃႇ 3 ပီယဝ်ႉၶႃႈ။ ၵွပ်ႈၼႆ ႁဝ်းၶႃႈတႄႇ 3 ဝၼ်း 6 လိူၼ် 2008 လႄႈ ထိုင်မႃးၼႂ်း 4 ပီယဝ်ႉၶႃႈ။ မိူဝ်ႈလဵဝ်ၶဝ်ႈၼၼ်ႉၼႃႇ ငိုၼ်း 8,000 ပၢႆပၼ်ၵႂႃႇၼႆႉ ၶိုၼ်းမႃးၸုၶိုၼ်းၼႆႉ ပေႃးၶုင်ၵႂႃႇ 8 လိူၼ်ပၢႆယဝ်ႉၶႃႈ။ ပီၼႆႉ လႆႈႁႃၸႅၵ်ႇသႂ်ႇၵႃႈ လႆႈႁႃသႂ်ႇ 3,500 ယဝ်ႉၶႃႈ။ လႆႈႁႃသႂ်ႇ 3,500 ဝႆႉၶႃႈၼႃႇ။ ပီၼႆႉ ဢဝ်ၶီႈၼႆႉ ၶိုၼ်းမႃးၸုၶိုၼ်း ၸုၶိုၼ်းၼႆဝႃႈ ပေႃးလႆႈၶိုၼ်းႁႃတၢင်းၼွၵ်ႈ သႂ်ႇယင်းၶႃႈၼႃႇ။ လႆႈပွင်ႇၶႃႈၼႃႇ။ လႆႈပဵၼ်တီႈဝၢၼ်ႈၶႃႈၶဝ်ၶႃႈၼႃႇ။ ပေႃးဝႃႈတေၽႄၵၼ်မႃးထႅင်ႈ ပွင်ႈၶီႈငိုၼ်းၶဝ်ၼႆႉ ဢွၼ်ႇတူဝ်ငိုၼ်းၼႆႉ မီးၵႃႈတေမီး 48,000 ငိုၼ်းၸူႉၶဝ်ၼႆႉ ၼႆႉ ပွင်ႇဝႃႈ ၶွင်မၼ်းၶဝ်ဝႆႉၼႆႉ ငိုၼ်း 48,000 ၼႆႉ ပေႃးမႃးၽႄၶီႈၼႆႉ ပေႃးထႅင်ႈပီၼႆႉ ပီၼိုင်ႈလႆႈ 1,500၊ ပီသွင်လႆႈ 4,500၊ ပီသၢမ်လႆႈ 8,500၊ ပီသီႇမႃးတႄႉ ႁဵတ်းႁိုဝ်ၵေႃႈ 12,000 ၶိုၼ်းလႆႈယဝ်ႉၼႆၵႃႈ လၢမ်းတွၵ်ႇဝႆႉၼၼ်ႉၼႃႇ။ ၵေႃႈႁဵတ်းႁႂ်ႈမၼ်းၼမ်ၶိုၼ်ႈ ၼမ်ၶိုၼ်ႈၶႃႈၼႃႇ။ ပေႃးၽႄထႅင်ႈပွၵ်ႈၼႆႉ ၶီႈၼႆႉ ဢၼ်ၸု 1,000 ၼႆႉ တေလႆႈဢဝ် 12,000။ ပေႃး 12,000 ၼႆႉ ဢဝ် 12,000 ၼႆႉ မႃးၸုၶိုၼ်း ၼိုင်ႈလိူၼ် 1,000 ဢမ်ႇလႆႈႁႃသႂ်ႇယဝ်ႉၼႆဝႃႇ။ ဢၼ်ႁႃသႂ်ႇၼႆႉၶႃႈၼႃႇ ဢဝ်ၶီႈမၼ်းၶိုၼ်းမႃးသႂ်ႇၵေႃႈလႆႈဢႃႈၼႃႇ။ ဢဝ်ၶီႈႁၢမ်တႄႉ 12 လိူၼ်ၼေႃႈ ၼိုင်ႈလိူၼ် 1,000။ ၵမ်းၼႆႉ မိူဝ်ႈလဵဝ်သမ်ႉ မိူဝ်ႈပီၼိုင်ႈၼႆႉ ၵူႈလႆႈငိုၼ်း 10,000၊ ပီသွင်မႃး ၵူႈလႆႈငိုၼ်း 100,000၊ ပီသၢမ်မႃး ၵူႈလႆႈငိုၼ်း 10,000။ လိူၼ်ၼႆႉ ႁဝ်းၶႃႈၸူႉလိူဝ်ဝႃႈ ငိုၼ်းတိုၵ်ႉလိူဝ် 2,000,000။ ငိုၼ်းတၢႆလၢႆလၢႆ ငိုၼ်း 2,000,000 ၶဝ်ၵေႃႈ ၵႃႈလႆႈၶဝ်ႈမၢၵ်ႇၵဵင်ႇ မၼ်းတႅၼ်းၼမ်ၼၼ်ႉၼႃႇ။ ၵူၼ်းၵူႈမီးႁႃႈႁူၵ်းၵေႃႉယူႇ။ ထၢင်ႇဝႃႈ ၵူႈႁတ်းႁတ်းလႃႈ ယႃႇပေမႆႈၸႂ်သင်။ ၸိူဝ်းဢၼ်ၵိၼ်ၶွၵ်ႉၵိၼ်ပေႇၼႆႉ ယႃႇပေၵိၼ်ၶွၵ်ႉၵိၼ်ပေႇ။ သဵၼ်ႈၼႂ်းတႃႇ 6 လိူၼ်ၼႆႉ မၼ်းသဵၼ်ႈတႃႇပီလႄႈ။ ႁဝ်းၵူၼ်းႁိူၼ်းလၢႆၵေႃႉ ၼမ်ႉမၼ်းၵိၼ်ၼႆႉ သဵင်ႈလၢႆပုင်း ၶွင်ဝၢၼ်လၢႆပုၵ်ႈ ၶဝ်ႈလႆႈလၢႆၸေႃး ၵူႈဢဝ်သိုဝ်ႉဢဝ်ၵေႃႈ ၶတ်းၸႂ်လမ်ႁူဝ် ၵိၼ်ၸၢင်ႈႁဵတ်းၵၢၼ်ၼႃႇ မႃးတႅၼ်းဢဝ်လႄႈၵေႃႈလႆႈယဝ်ႉၼႃႇ။ သဵၼ်ႈလႆႈယဝ်ႉၼႆ ဝၢင်းၶဝ်။ မႃးတူၺ်းလႄႈ ၶီႈၵေႃႈ သၢမ်ပျႃးဝႆႉ ပီၼႆႉ။ ဢၼ်ၼႆႉပဵၼ်ဢၼ် ၸိူဝ်းၵူႈမၼ်းတႄႉတႄႉၵေႃႈ ဢဝ်ၶႃႈၼႃႇ ဢဝ်ၼႂ်းဝၢၼ်ႈၶႃႈၶဝ်ဢႃႈၼႃႇ။ ငိုၼ်းမိူဝ်ႈလဵဝ် မီး 200 ပၢႆသႅၼ်ပွင် ၵူၼ်းၼႃႇ မီး 60 ႁိူၼ်း။ ငိုၼ်း 200 ပၢႆ ၵူၼ်း 60 ႁိူၼ်းၼႆႉ ပၼ်ႇပုတ်ႈၵၼ်ဢဝ်ၼႆၼႆႉ ဝႆႉဢဝ်ၶိုၼ်းႁပ်ႉထႅင်ႈၼႆႉ ပီၼႆႉ ၶိုၼ်းၶဝ်ႈထႅင်ႈၼမ်ဢႃႈ။ တႄႉဝႃႈ ၶဝ်ႈထႅင်ႈတင်းဝၢၼ်ႈ မိူဝ်ႈလဵဝ်တႄႉ မိူဝ်ႈၼၼ်ႉ မီး 223 မိူဝ်ႈလဵဝ်တႄႉ မီးမွၵ်ႈၵူၼ်း 500 ၸိူဝ်းၼႆႉ။ ပေႃးၼႆ ႁဝ်းမႃးတူၺ်းၼႆ ပေႃးမႃးပွင်တူၺ်း ပီၼႆႉ ပီၼႆႉ ပီၼႆႉၼႆ 12,000 10,000 ပၢႆ 500 ၼႃႇ၊ ၼႆႉ 7,500 7,500 ၼႆႉ 3,500 မႃးလေႃးၵၼ်တင်း 4 ပီၼႆႉ လႆႈႁႃသႂ်ႇၵႃႈၼႆႉ မႃးႁူမ်ႈတူၺ်း 33,500 ၵူၺ်း။ ငိုၼ်း 33,500 ၼႆႉ သိူဝ်ႈသွၼ်ႉၽိုၼ်ၵေႃႈဢမ်ႇလႆႈ။ ဢၼ်ၼႆႉပဵၼ်ၸွင်ႈလူင်လီ ထီးလူင်ၵႂၢင်ႈ ႁူမ်ႇႁႃႈမုင်းတူဝ် မုင်းႁူဝ်ႁူမ်ႇတူဝ် မုင်းၶိင်း ထိင်းမၼ်း ပေႃးဝႃႈမၼ်းလႆႈတုၵ်ႉၶဝႃႈ တင်းၸူဝ်ႈတင်းၸၢတ်ႈဝႃႈ ပေႃးထဝ်ႈမႃးၵိၼ်လၵ်းၶႃႈ ပေႃးပဵၼ်မႃးယွတ်ႈယႂ်ႇလၢႆလၢႆ ဢမ်ႇမီးႁိူၼ်း ၵူဝ်ႁဵတ်းႁိူၼ်းလႆႈၶႃႈ။ ငိုၼ်း 30,000 ပၢႆၼႆႉသမ်ႉ သိုပ်ႇသၢႆၸႂ် ပေႃးဝႃႈၸဝ်ႈၵဝ်ႇတင်ႈတူဝ်ပဵၼ်ပုတ်ႉထၽႃႇသႃႇ လီလီငၢမ်းငၢမ်းၵႂႃႇၼႆႉ လႆႈၵိၼ်လႆႈၼုင်ႈဢႃႈၼႆႉ လိူဝ်သေလွၵ်းလၢႆးဝူင်းမဵတ်ႉတႃႇ ဢမ်ႇမီးသင်ဢႃႈ။ ငိုၼ်း 30,000 ပၢႆ ႁႂ်ႈမႃးႁူမ်ႇလူမ်ႈလႆႈ ၵူၼ်းၼိုင်ႈၵေႃႉၼႆႉၶႃႈၼႃႇ။ ၼၼ်ႉတႄႉ ပဵၼ်တီႈဝၢၼ်ႈၶႃႈဢေႃႈ။ လႄႈၵေႃႈ ၼႆလႄႈ ထိုင်မိူဝ်ႈပိူၼ်ႈသပ်းလႅင်း ပွင်ႇပိူၼ်ႈႁဵတ်းဢွၵ်ႇယဝ်ႉ ၼႅင်ၶိုၼ်းငၢမ်းမိူဝ်ႈလဵဝ် ၼႅင်ၶိုၼ်းၼမ်ၼႃႇ။ ငိုၼ်းပေႃႇၼႂ်းၽိူၼ် ၼိုင်ႈလိူၼ်ၼိုင်ႈ ၵွင်ၵွင် ၸိူဝ်းၽၼ်းပႆႇတူၵ်းလိၼ် လႆႈၵႂႃႇဢဝ်ၵိၼ်ဝႆႉတီႈပိူၼ်ႈ။ ၸိူဝ်းမႃးယူႇႁူမ်ႈၽူၺ်းတႄႉ ယုမ်ႉယုမ်ႉယၢႆႈယၢႆႈ ပၢႆႈၵေႃႈဢမ်ႇၶႂ်ႈပၢႆႈ ဢဝ်ၼၼ်ႉၼႃႇ။ လႆႈၵႃႈယဵၼ်မိူၼ်ၼၼ်ၸိူင်ႉၼၼ်ၼႃႇ ဢဝ်ၼၼ်ႉၼႃႇ။ လမ်းၵႂႃႇ ယင်းဢမ်ႇၶႂ်ႈၵႂႃႇဢဝ်ၼႃႇ။ ၶွင်မၼ်းၼႆႉ ၵႃႈယဵၼ်ယွၼ်ႉဢဝ်ၶႃႈၼႃႇ။ ၸိူဝ်းယူႇႁူမ်ႈၼႆႉ မၢၵ်ႇႁဵတ်းၽတ်ႉၵေႃႈ ဢမ်ႇတိူဝ်ႉပႃးၶဝ်၊ ၽူၼ်ႁၢတ်ႇၵေႃႈ ၶဝ်ဢမ်ႇပႃးၶဝ်။ ၸိူဝ်းဢမ်ႇလႆႈယူႇႁူမ်ႈၽူၺ်း ဝူင်းမဵတ်ႉတႃႇတႄႉ လႆႈၶၢၼ်ၸႂ်တႄႉတႄႉ ၶႃႈႁၼ်တူၺ်းၼႃႇ။ လႆႈၶၢႆၶဵဝ် လႆႈၶၢႆပေႃး ၶူဝ်းၶဵဝ် လႆႈသိုဝ်ႉၵႃႈ။ မိူၼ်ၸိူင်ႉတူင်ႇဝူင်းမဵတ်ႉတႃႇ တူင်ႇဝူင်းသႅၼ်ဝီ ၵႂႃႇၵႃးႁူဝ်လမ်းမႃး ႁႂ်ႈလီလီ မႄႈဝႃႈ လႆႈယိၼ်းၶႃႈယဝ်ႉ။ ၵႂႃႇသိုဝ်ႉၸီႇပီႇၸိူဝ်ႉၶဝ်ၵႂႃႇၶႃႈၼႃႇ။ ပီယဝ်ႉၼႃႇ တၢင်းပတ်းပိုၼ်ႉၼႆႉ ၶူဝ်းမၼ်းၵႂႃႇသင်ႇတီႈ 10 မူင်းၼႆႉ ၵုမ်ႇလီၵေႃႈ မႃးသူင်ႇၵႃးႁူဝ်လမ်းၶႃႈၼႃႇ။ ၶၼ်ၵုမ်ႇလီႁွတ်ႈသႂ်ႇမႃးၼႂ်းဝၢၼ်ႈၼေႃႈၶႃႈ။ ပေႃးၶၼ်ၵုမ်ႇလီႁွတ်ႈမႃးၼႂ်းဝၢၼ်ႈယဝ်ႉ ၶူဝ်းတွၼ်ႈႁွတ်ႈထိုင်တီႈဝၢၼ်ႈၼေႃႈ၊ ႁွတ်ႈထိုင်သွင်ၽႆး ႁွတ်ႈထိုင်တီႈႁိူၼ်းၼေႃႈၶႃႈၼႃႇ။ လႄႈ ပေႃးၸိူဝ်းဢမ်ႇၶဝ်ႈဝႆႉ ပေႃးၸိူဝ်းဢမ်ႇၶဝ်ႈလႆႈ မၼ်းၵေႃႈတိုၵ်ႉတုၵ်ႉၶဝ်ႈဝႆႉ။ ပေႃးပဵၼ်ၸိူင်ႉၼၼ်ၼႆ တေသၢင်ႈဢႃႇ သၢင်ႈသထေးႁႃႉၼႆ ဢမ်ႇသၢင်ႈ။ ၵမ်ႈၽွင်ႈဝႃႈ ယိင်းငိုၼ်းၼႆႉ တႃႇၵူၼ်းၽၢၼ်ဝႆႉ တေမႃးယႃႉတႃႇၵိၼ်ႁဝ်း ၵူၼ်းၵႃႉၵူၼ်းၶၢႆသထေး ၵူၺ်းၸႃႉၼႆ ဢမ်ႇၸႂ်ႈ။ ၵူၼ်းၶၢႆသႅင်ႇၶၢႆၵွၼ်းၼႆႉ ယင်းဢမ်ႇလႆႈၼွၼ်းဢုၼ်ႇ သုၼ်ႇယင်းဢမ်ႇလီဢႃႈ။ ၶၢႆၵႂႃႇလၢႆပီ ပိူၼ်ႈၸိုၵ်းလၢႆၵေႃႉ။ ၽိူၵ်ႇတူဝ်ႉမႃးထတ်းတူၺ်း ပၢႆဢလၢင်းသုမ်းဢႃႈ တိုၵ်ႉၶၢႆၼမ်ၵႂႃႇၼႃႇ။ တိုၵ်ႉပၼ်ၵုမ်ႇသူင်ႇ တေယွၼ်းၶိုၼ်းၵႂၢမ်းၸၢင်ႈ ယင်းသုမ်းၵႂႃႇ ယင်းလႆႈႁိူဝ်ႉ ယင်းလႆႈမွႆႈ။ ပေႃးဝၼ်းၼိုင်ႈမႃးၼႆ ပေႃးဝႃႈယေးငိုၼ်း ယွင်ငိုၼ်း ဝူင်းမဵတ်ႉတႃႇၼႆႉၼႆ ပဵၼ်မႃးယွင်ငိုၼ်း ပဵၼ်မႃးယွင်ပုၼ်ႇ တမႃးဝႆႉမႃးလူင်ၼႆတႄႉ ၸိူဝ်းသထေးၼႆႉ မႃးၽၢၵ်ႇငိုၼ်းၼႆႉၼႆလႄႈ ႁဝ်းငိုၼ်းဢလၢင်းၼမ် မႃးၽၢၵ်ႇၼမ် လႆႈၼမ်ႉတွၼ်းၼမ်ဢႃႈ လႆႈၵူႈၼမ်။ ၵူၼ်းၽၢၼ်မႃးၽၢၵ်ႇဢေႇ လႆႈၼမ်ႉတွၼ်းမၼ်းဢေႇ။ ဢဝ်ဢွၵ်းဢဝ်ၵူၼ်းၼမ် ပၼ်ႇပၼ်ၼႃႇ ၵမ်းၼႆႉၼႃႇ။ ဢွၵ်းဢဝ်ၵူၼ်းၼမ် ၸွႆႈၵၼ်ပၼ်ႇလႄႈ ဢွၵ်းဢဝ်ၵေႃႉလဵဝ်ပၼ်ႇၼႆႉ ၵူၼ်းၼမ်ၼႆႉ တိုၼ်းသၢၵ်ႈသႃႇယဝ်ႉ လၢႆဢွၵ်းၶွၼ်ႈၵၼ်ႁေ ပၼ်ႇၼၼ်ႉၼႃႇ။ မိူၼ်ၸိူင်ႉႁဝ်းတေႁဵတ်းသေမဵဝ်းသေမဵဝ်းၵွၼ်ႇၼႃႇ ပိူၼ်ႈၶၢႆၼင်လိၼ်တီႈၼႆႈ 30,000 သႅၼ်ၼႆၵွၼ်ႇၼႃႇ သထေးၵေႃႈဢမ်ႇသိုဝ်ႉလႆႈ။ တင်းမူတ်းႁဝ်းႁူမ်ႈၵၼ်သိုဝ်ႉလႄႈဝႃႈၼႃႇ သိုဝ်ႉမွၵ်ႈ 3 ပီ ၶိုၼ်းတတ်းၶၢႆ ၶၢႆမျၢတ်ႈ မျၢတ်ႈႁႂ်ႈငိုၼ်းပွႆႇၵွၼ်ႇၼႃႇ။ ၽႂ်ၶဝ်ႈပႃးဢလၢင်းၼမ်မႃးၼႆၼႃႇဝႃႈၼႃႇ။ မႃးတူၺ်းၼႆႉ တေလႆႈႁၼ်ၸႅင်ႈၸႅင်ႈလႅင်းလႅင်းဝႃႈ ၵၢၼ်ႁူမ်ႈၵၼ်ၼႆႉ သမ်ႉမႃးၵၼ်ၼမ်သပေႃးသူၶေႃးၼႆၼႃႇ။ ဝၼ်းၼႆႉ ႁဝ်းၶႃႈဢွၵ်ႇၵၼ်မႃးၵေႃႈ ထိုင်ဢဝ်ၵမ်ႈၽွင်ႈ မႅင်းႁွင်ႉတွင်ႉမေႃးတေႃႇဢွၵ်ႇၼေႃႈ။ ႁဝ်းမွၵ်ႇၵေႃႈၼမ်ၼႅၼ်ႈ လႄႈၵေႃႈ ၶိုၼ်ႈထႅင်ႈၵေႃႇမတီႇ လၢႆးၵၢၼ်ငိုၼ်း လႄႈၵေႃႈ ဢၼ်ၼႆႉ ပေႃးတူၵ်းၶၢႆၵေႃႈ ဢမ်ႇၸႂ်ႈၼေႃႈ။ ပေႃးတူၵ်းၶၢႆပဵၼ်လၢႆး လွၵ်းလၢႆးၵၢၼ်ငိုၼ်း ဢမ်ႇၸႂ်ႈၸူႉတီႈၽႂ် ၽႂ်တီႈၵေႃႉလဵဝ်လဵဝ်ၵႂႃႇယူႇၼႆၼႃႇ။ လၢႆးၵၢၼ်ငိုၼ်းၼႆႉ မၼ်းတေပိူင်ႈၵၼ်တင်း ဢၼ်ႁဝ်းၶႃႈယၢမ်ႈၸူႉမႃးၵႂႃႇၼၼ်ႉ။ ပေႃးဝႃႈၸူႉၵႄႈလႄႈ မီးတႅင်ႇၼၼ်ႉၼႃႇ၊ ပေႃးဝူင်းမဵတ်ႉတႃႇသမ်ႉ မီးတႅင်ႇ မီးၵေႃႇပၢင်ၵၢၼ် လၢႆးၸူႉၼႆႉ တေႁဵတ်းၼႆၶႃႈၼႃႇ။ လၢႆးၵေႃႇပၢင်ၵၢၼ်ၶႃႈ။ ၼႆႉပဵၼ်ၸုမ်းၸူႉၼႆဝႃႈၼႆၼႃႇ။ ၽိူၼ်ၸူႉ တေမီးၽိူၼ်ၼိုင်ႈ ၽိူၼ်ၸူႉၼႆႉ ပဵၼ်ၸရၢင်းလူင်သွင်ဢုပ်ႉၶႃႈ။ ၵူၼ်းႁပ်ႉငိုၼ်းၵေႃႈ ၽိူၼ်ၼႆႉ ပေႃးမႃးၸူႉၼႆ မႃးၸူႉတီႈၼႆႈ သမ်ႉၵႂႃႇၵူႈတီႈၼႆႈၶႃႈ။ ၼႆႉပဵၼ်ငိုၼ်းၶဝ်ႈငိုၼ်းဢွၵ်ႇ ငိုၼ်းၶဝ်ႈငိုၼ်းဢွၵ်ႇ ၼႆႉပဵၼ်ၸရၢင်းတၢင်ႇၵူႈၼႆၶႃႈ။ ၼႆႉပဵၼ်ၸရၢင်းငိုၼ်းၶဝ်ႈငိုၼ်းဢွၵ်ႇ ၵူၼ်းႁပ်ႉငိုၼ်းၵေႃႈ ပေႃးမႃးၸူႉတီႈၼႆႈ တီႈၼႆႈဢဝ်ငိုၼ်းၼႆႉၵႂႃႇဢၢပ်ႈၽိူၼ်ၼႆႉ ပေႃးၶႂ်ႈၵူႈသမ်ႉၵႂႃႇတၢင်ႇၵူႈတီႈၼႆႈၵေႃႈ ၵူႈတီႈၼႆႈၼႃႇ။ မႃး ၼႆႉပဵၼ်ငိုၼ်းၶဝ်ႈ ၼႆႉပဵၼ်ငိုၼ်းဢွၵ်ႇ။ ပေႃးမႃးၸူႉၽိူၼ်ၼႆႉ ၶဝ်ၽိူၼ်ၼႆႉ ၵူႈမၢႆသွင်ၵေႃႉလႄႈ ၵူၼ်းႁပ်ႉငိုၼ်းၵေႃႈ ၶဝ်သၢၼ်ႇဢဝ်ငိုၼ်းၼႆႉ ဢၢပ်ႈတီႈၼႆႈ ၵေႃႇမတီႇၽိူၼ်ၼႆႉ ႁပ်ႉဢဝ်ဢေႇ တေပၼ်ၵူႈဝႃႈ ၸုမ်းပၼ်ၵူႈၼႆၵေႃႈဝႃႈ ယဝ်ႉပေႃးပၼ်ၵူႈၵႂႃႇယဝ်ႉ ပေႃးငိုၼ်းၶဝ်ႈမႃး 11 သႅၼ် ဢွၵ်ႇၵႂႃႇ 10 သႅၼ် ငိုၼ်းၵိုတ်းသႅၼ်ၼႆႉ ဢၢပ်ႈၶိုၼ်းတီႈပၼ်တႃႇ ၸုမ်းထိင်းငိုၼ်းၼႆၶႃႈၼႃႇ။ ၼႆႉၵူၼ်းထိင်းငိုၼ်းၵေႃႈ ၼႆႉတေမီးၸရၢင်းသွင်ဢၼ်ၵႂႃႇၼႆၵေႃႈ ၼႆႉပဵၼ်ၼမ်ႉၼႃႈၼႃႇယၵၼႃႇ။ ၼႆႉပဵၼ်ၸုမ်းၼႃႇယၵ ၼႆႉပဵၼ်ၸဝ်ႈသြႃႇၶဝ် ၵမ်းၼိုင်ႈၼႆႉ ၵူၼ်းထဝ်ႈၵူၼ်းၵႄႇၶဝ်ပႃးလႆႈ။ ယဝ်ႉၵမ်းၼႆႉ ပေႃးဝႃႈမႃးၸူႉၽိူၼ်ၼႆႉ သမ်ႉၵႂႃႇၵူႈၽိူၼ်ၼႆႉ သမ်ႉၶိုၼ်းၵႂႃႇတႅၼ်းၽိူၼ်ၼႆႉၼႆဝႃႈ။ ၽိူၼ်ၼႆႉ ၸုမ်းငိုၼ်းတႅၼ်းၼႆၶႃႈ။ ၼႆႉပဵၼ်ၸရၢင်းလီသွင်ဢုပ်ႉၶႃႈ ၵူၼ်းႁပ်ႉငိုၼ်းၵေႃႈ ပေႃးဝႃႈမႃးတႅၼ်းၶီႈမၼ်းတူဝ်လႄႈၵႂႃႇၼႆၵေႃႈ ၶျုၵ်ႈႁႂ်ႈမႃးဢၢပ်ႈၼႆႉ ဝၼ်းလဵဝ်ၶႃႈ ငိုၼ်းၼႆႉၶဝ်ႈမႃးၼႆ ၶိုၼ်းဢွၵ်ႇၵႂႃႇ ပေႃးၶိုၼ်းဢၢပ်ႈၶိုၼ်း။ ပေႃးဝႃႈလူင်းလၢႆးမိုဝ်းဢၢပ်ႈငိုၼ်းၵိုတ်းၼႆ တေလႆႈၵိုတ်းၵႃႈႁိုဝ်ၼႆ မီးတီႈၸုမ်းၶဝ်တင်းမူတ်းၼႃႇ ႁူမ်ႈမၵ်းတတ်း။ ပေႃးဝႃႈမၼ်းလိူဝ် 50 သႅၼ်ၼႆ ႁဝ်းလူဝ်ႇလႆႈဢၢပ်ႈပၢၼ်ႇၼႆၶႃႈၼႃႇ။ ၼႆႉပဵၼ် တေလႆႈသႂ်ႇပၢၼ်ႇ။ ပေႃးမၼ်းၵိုတ်းၼမ်ဝႆႉၼႂ်းမိုဝ်းလႆႈ တေလႆႈဢၢပ်ႈၼႂ်းပၢၼ်ႇ။ ပေႃးဝႃႈၵူၼ်းႁဝ်းလူဝ်ႇၵူႈသမ်ႉ ထုၵ်ႇၼႂ်းပၢၼ်ႇမႃးပၼ် ၵေႃႈပၼ်ႇႁဵတ်းၼႆၶႃႈ။ ၼႆႉလႄႈ ပဵၼ်တေလႆႈၵိုတ်းၵႃႈႁိုဝ်ၼႆ ယူႇတီႈလုၵ်ႈၸုမ်းၼႆႉ ႁူမ်ႈပဵၼ်မၵ်းတတ်း။ ယဝ်ႉ ပေႃးဝႃႈမၼ်းၵိုတ်းယဝ်ႉၼႆ တေလႆႈၵိုတ်း တေလႆႈထိင်းၵႃႈ ထိင်းတႃႇလိူၼ်ၼႆၶႃႈ။ ပေႃးထိုင်ဝၼ်းၸူႉၼႆ ၶိုၼ်းမႃး ၵူၼ်းထိင်းငိုၼ်းၵႂႃႇၼႆ တေဢဝ်လႄႈ ဢဝ်ၸွၵ်းငိုၼ်းၶိုၼ်းမႃးဢၢပ်ႈၶိုၼ်းတီႈၼႆႈ။ ၼိုင်ႈ ငိုၼ်းၵိုတ်းလိူၼ်ပူၼ်ႉ၊ သွင် ငိုၼ်းဢၼ်ပိူၼ်ႈမႃးၸူႉထႅင်ႈလိူၼ်ၼႆႉ၊ သၢမ် ငိုၼ်းဢၼ်ပိူၼ်ႈမႃးတႅၼ်း တင်းၶီတင်းတူဝ် ႁူမ်ႈၵၼ်ၶိုၼ်းဢွၵ်ႇ ႁႂ်ႈလႆႈပၼ်ႇ 1 လိူၼ် 1 လိူၼ်ၶိုၼ်းၼႆဢေႃႈ။ ယွၼ်ႉပိူဝ်ႈပဵၼ်ဝူင်းမဵတ်ႉတႃႇလႄႈ ၵေႃႇပွင်ၵၢၼ်ၵေႃႈ မိူၼ်ၸိူင်ႉၵျွင်းဝႆႉဢေႃႈၶႃႈ။ ပေႃးမႃးၸူႉတီႈၵျွင်း တီႈဝတ်ႉတီႈဝႃး ၼႃႇယၵၼႆႉ ဢဝ်သြႃႇ ၸဝ်ႈသြႃႇ ၼမ်းၼႃႈၼႃႇ ၸွၵ်းလၢႆးၼႆႉ ဝႃႈၸဝ်ႈသြႃႇလႆႈၵမ်ႈၼမ်ၼႆႉတႄႉ တေဢမ်ႇပေႃးယိပ်းငိုၼ်းယိပ်းတွင်း တေမႃးၶဝ်ႈႁူမ်ႈပႃး တေၵေႃႈႁႂ်ႈတၵႃႇပၼ်ႇဢဝ်သင်ႇၶႃႇၸဝ်ႈၼမ်းၼႃႈႁေ ၸဵတ်းဝႃႈၸိူင်ႉၼႆ လႄႈဝႃႈၼႆ ပဵၼ်ၵေႃႇပွင်ၵၢၼ်ၶႃႈၼႃႇ။ လႄႈဝႃႈၼႆ ၸိူဝ်းဢၼ်ၽႃႈသပ်းလႅင်းမႃး ၸိူဝ်းဢၼ်တွၼ်ႈၼၼ်ႉ ပွင်ႇၵိုတ်းၵႅၼ်ႇဢီးလွတ်ႈၸိူဝ်းၼၼ်ႉ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် တွင်ႈထၢမ်ၵၼ် ၵမ်ႈၽွင်ႈႁႂ်ႈဢၼ်ၼႆႉ တွင်ႈမႆႈၶဝ်ႈလႄႈ ၸိူင်ႉၶႃႈဝႃႈ မိူဝ်ႈၵႆႈၼၼ်ႉ ၵေႃႈပေႃးဝႃႈၶႂ်ႈႁဵတ်းၼႆ ႁဝ်းတေလိူၵ်ႈဝၼ်းလႂ်ၼႆ တီႈၼႆႈတႅပ်းတတ်းဝႆႉၶႃႈ။ ၶႃႈၶဝ်တႄႉ တေၸၢင်ႈဢဝ်ၵုသူဝ်ႇလႆႈသၢမ်ပွၵ်ႈၼႆၶႃႈ။ ပွၵ်ႈၼမ်ၸွႆႈသူၸႂ်ၼႆဝႃႈၼႃႇ။ ပွၵ်ႈသမ်ႉမႃးၸႂ်ႉၼူၺ်ႇငူဝ်းၼူၺ်ႇၵႂၢႆးသႂ်ႇၶုၼ်။ ၵေႃႈပွၵ်ႈသီႇတႄႉ မႃးယၢပ်ႇလွၵ်ႇၸွမ်းၵဵပ်းဝႆႉဢေႃႈၶႃႈ။ ၵေႃႈပွၵ်ႈသီႇတႄႉ မႃးယၢပ်ႇလွၵ်ႇၸွမ်းၵဵပ်းဝႆႉဢႃႈ။ မႆႉပူၵ်ႇၼႆႉ ဢမ်ႇသုင်းႁႃႉၼႆၵေႃႈ ၶႃႈၵေႃႈတေဢမ်ႇတႃႉလႆႈၼေႃႈ။ ၵူၺ်းၵႃႈ ပေႃးၶဝ်ထုၵ်ႇမႆႉပူၵ်ႇမၼ်းၼႆႉ လိၵ်ႈမႆႉယိပ်းၼႆၼႃႇ ၶႃႈတႃႉလႆႈဢေႃႈၼႃႇ။ ပေႃးၵေႃႉဢၼ်ထုၵ်ႇၼၼ်ႉ မၼ်းတေဢမ်ႇမီးမႆႉယိပ်းၸိူင်ႉပိူၼ်ႈ။ ၵူၺ်းၵႃႈ သင်ဝႃႈထုၵ်ႇမႃးၼႆ တေဢမ်ႇသုင်းၼႆ ၶႃႈၵေႃႈဢမ်ႇတႃႉလႆႈၼေႃႈ။ မၼ်းတေသုင်းယူႇ။ ၵူၺ်းၵႃႈ ပေႃးမႃးထတ်းသၢင်တူၺ်းၼႆ တေမီးပၵ်းပိူင်လႄႈ တမ်းဝႆႉလႄႈ တမ်းဝႆႉဢေႃႈၶႃႈ။ ပၵ်းပိူင် ပိူင်တႅၼ်း သင်ဝႃႈၵူႈသူင်ႇၵိၼ်တႅၼ်းၼႆ ႁဝ်းၶႃႈတေႁၢင်ႈႁႅၼ်းဝႆႉပဵၼ်ၸိူင်ႉၼႆ။ တေမႃးတတ်းပဵၼ်ၵူၼ်းသၢမ် ဢဝ်ၵူၼ်းသီႇၸၼ်ႉ သၢမ်သီႇၸၼ်ႉၼႆၶႃႈ။ တေတႅမ်ႈဝႆႉတီႈၼႆႈလဵဝ်။ ၼိုင်ႈ ၵူၼ်းလီ၊ သွင် ပၢၼ်ၵၢင်၊ သၢမ် ၵူၼ်းယၢမ်ႈ၊ သီႇ ၵူၼ်းမိူၵ်ႈၼႆၶႃႈ။ ယဝ်ႉ ၵူၼ်းလီ ၵူၼ်းပၢၼ်ၵၢင် ၵူၼ်းယၢမ်ႈ မႃးမိူၼ်ႁိုဝ်ၼႆ ၼႆႉပဵၼ်တႅၼ်းၶီႈမၼ်းၶႃႈၼႃႇ။ ၼႆႉပဵၼ်တႅၼ်းတူဝ်မၼ်း၊ ၼႆႉပဵၼ်ၵတိသၸ်ႉၸႃႇ။ ၵတိသၸ်ႉၸႃႇ ၼႆႉပဵၼ်ၵေႃႉၵူႈ ၼႆႉပေႃးလႆႈၵူႈငိုၼ်းၼမ် လူဝ်ႇလႆႈၵူၼ်းၵမ်ႉ ၵူၼ်းထွၵ်ႇၶၢမ်ႇသွင်ၵေႃႉၶႃႈ။ ၼႆႉပဵၼ်ၵူၼ်းဢမႃႉၶႃႇ ၼႆႉသမ်ႉပဵၼ်လုၵ်ႈၸုမ်းမူတ်းမူတ်းၼႆၶႃႈၼႃႇ။ တေမီးၵတိသၸ်ႉၸႃႇသၢမ်ၶၢပ်ႈၸိူင်ႉၼႆ။ ပေႃးဝႃႈမႃးၵူႈငိုၼ်းၵေႃႉၼိုင်ႈၼႆ ၼႆႉပွင်ႇဝႃႈပွႆႇပႅတ်ႈၼႆဝႃႈၼႆၼႃႇ။ ပေႃးဝႃႈမၢင်ပႅတ်ႈ ပေႇပႅတ်ႈၼႆၵေႃႈလႆႈဝႃႈ တေမီးပၵ်းပိူင်ၸိူင်ႉၼႆ။ ပေႃးၵူႈၵႂႃႇငိုၼ်း 100,000 ႁႂ်ႈမႃးတႅၼ်းမၼ်း တူဝ်မၼ်းၽွင်ႈ ၶီႈမၼ်းၽွင်ႈ တူဝ်မၼ်းၽွင်ႈ ၶီႈမၼ်းၽွင်ႈ ၵတိသၸ်ႉၸႃႇၵူၼ်းၵူႈၼႆႉ တေတႅမ်ႈဝႆႉဝႃႈ တႃႇ 12 လိူၼ်ၼႆဝႃႈ ၶဝ်တေ ပေႃးငိုၼ်းႁူဝ်သႅၼ်ၼႆႉ ဝႆႉဢၶၢၼ်းပီၼိုင်ႈ တင်းတူဝ်တင်းၶီႈ တႅၼ်းၸွမ်းၵူႈလိူၼ်ၵူႈလိူၼ် တၼ်းပူၼ်ႉပီၼႃႇ။ ၼႆႉပဵၼ်ၵူၼ်းလီၼႆဝႃႈၼႃႇ။ ၼႆႉပဵၼ်ၵူၼ်းလီၼႆၶႃႈဝႃႈ။ ယဝ်ႉၵေႃႈ ၼႂ်းမိူဝ်ႈမႃးၵူႈၼၼ်ႉ တေလႆႈပႃးမႃး ၵူၼ်းမႃးၶၢမ်ႇၼၼ်ႉၶႃႈၼႃႇ သွင်ၵေႃႉ။ ၵေႃႉၼိုင်ႈသမ်ႉ တူဝ်ၼႆႉ မႃးတႅၼ်းမႃးသႂ်ႇၶီႈၸွမ်းၵူႈလိူၼ်ၵူႈလိူၼ်။ ပေႃးပဵၼ်ၸိူင်ႉၼႆ ၶီႈၵေႃႈဢမ်ႇယွမ်းဢဝ်ဢႃႈ။ ပေႃးၵူႈသႅၼ်ၵေႃႈ 4,000 4,000 ၵူႈလိူၼ်ၵူႈလိူၼ်ၼႃႇ မၼ်းဢမ်ႇယွမ်းၵေႃႈ ႁႅင်းတူဝ်မၼ်းပၢတ်ႇယွမ်းၼႃႇ။ တူဝ်ၼႆႉ တႅၼ်းမႃးတႅၼ်းၶီႈၵူၺ်း။ ပေႃးတဵမ် 12 လိူၼ် ဝၼ်းသုတ်းဢသၢၵ်ႈၼီႈၼႆႉၵေႃႈ တေတႅမ်ႈသႂ်ႇၵမ်းလဵဝ်။ ဢသၢၵ်ႈၼီႈမီးလၢႆလိူၼ်လၢႆပီၼႆႉ တေတႅမ်ႈဝႆႉတီႈၼႆႈဝႃႈ ဝၼ်းၵူႈ ၵူႈငိုၼ်းၵႃႈႁိုဝ် ဢသၢၵ်ႈၼီႈ တင်းႁိုင်ၵႃႈႁိုဝ်ၼႆႉ မီးဢၶၢၼ်းၼႆႉ လိူဝ်သေတီႈၼႆႈ တေမီးၸၢတ်ႈထုၵ်ႇထႅင်ႈ။ ပေႃးၼၼ် ၼႆႉသမ်ႉ မႃးသႂ်ႇၶီႈၸွမ်း ပေႃးတဵမ်ပီ ဝၼ်းၵတိသုတ်းၵေႃႈ မႃးတႅၼ်းပွၵ်ႈလဵဝ်ယဝ်ႉ။ ၼႆႉပဵၼ်ၵူၼ်းပၢၼ်ၵၢင်ၼႆဝႃႈ။ ယဝ်ႉ ဢၼ်ၼႆႉသမ်ႉ ထႅင်ႈၵေႃႉၼိုင်ႈ ပဵၼ်ၸိူင်ႉႁိုဝ်ၼႆ တူဝ်ဢမ်ႇတႅၼ်းၶႃႈ ၶီႈၵေႃႈဢမ်ႇတႅၼ်း။ ၵူႈၵႂႃႇငိုၼ်းသႅၼ်ၵေႃႈ ဢမ်ႇမႃးတႅၼ်း တူဝ်ဢမ်ႇမႃး ၶီႈဢမ်ႇမႃး ယူႇဝႆႉႁႂ်ႈၼၼ်ႉ ပေႃးထိုင်ပီသဵင်ႈမႃးၼႆၵေႃႈ မႃးတႅၼ်းပွၵ်ႈလဵဝ်မူတ်းမူတ်း။ ပေႃးပဵၼ်ၸိူင်ႉၼၼ်တႄႉ ပေႃးပိူၼ်ႈၵူႈသီႇပျႃး မၼ်းတေၺႃးႁႃႈပျႃး။ ၸၢင်ႈႁဵတ်းၼႆ ၶီႈမၼ်းၼၼ်ႉ ၶိုၼ်းၶီႈထႅင်ႈၶႃႈ။ ပေႃးပဵၼ်ၸိူင်ႉၼႆၼႆ ၶီႈၼႆႉ ပေႃးၵႂႃႇၸွမ်းၶုင်ဢဝ်ၶႃႈၼႃႇ၊ ပေႃးၼႆ ၶီႈတူၵ်းလိုၼ်းၼႆ ၶိုၼ်းၶီႈထႅင်ႈၶႃႈၼႃႇ။ ပေႃးၼႆ ပေႃးၼႆ သမ်ႉႁွင်ႉဝႃႈႁင်ၼႆ ႁွင်ႉဝႃႈၵူၼ်းယၢမ်ႈၼႆၶႃႈဝႃႈၼႃႇ။ တူဝ်ဢမ်ႇတႅၼ်း ၶီႈဢမ်ႇတႅၼ်း ပေႃးထိုင်ပီသဵင်ႈမႃး တေမႃးတႅၼ်းပွၵ်ႈလဵဝ် ပဵၼ်ၵူၼ်းယၢမ်ႈၼႆၶႃႈဝႃႈ။ ယဝ်ႉထႅင်ႈၵေႃႉၼိုင်ႈသမ်ႉ တူဝ်ဢမ်ႇတႅၼ်း ၶီႈဢမ်ႇတႅၼ်း ပီမၼ်းသဵင်ႈဢႃႈ ၵတိၵေႃႈသုတ်းဢႃႈ ၸၢၵ်ႇၶုၵ်ႉၵေႃႈမူတ်းဢႃႈ ဢမ်ႇမႃးတႅၼ်းၼႆဝႃႈ။ ပေႃးပဵၼ်ၸိူင်ႉၼႆ တေတိူဝ်းပၼ်ထႅင်ႈၶိုင်ႈပီ။ ဢၼ်တိူဝ်းပၼ်ၼႆႉ ၽႂ်တေယၢပ်ႇၸွမ်းၼႆ ၵူၼ်းဢမႃႉၶၢမ်ၼႆႉ တေယၢပ်ႇၸွမ်း တေလႆႈမိူဝ်းသေႃႇသူၼ်း တေလႆႈမိူဝ်းပူၵ်းမိူဝ်းတွႆႇ ယႃႇႁႂ်ႈလီ ယႃႇႁႂ်ႈမိူဝ်ႈမၼ်းလႆႈၵၢပ်ႈၼၼ်ႉ ႁႂ်ႈမၼ်းမႃးတႅၼ်းၼႆ ၵူၼ်းဢမႃႉၶၢမ်ၼႆႉ လႆႈမိူဝ်းၸွႆႈထႅမ်ၼႆဝႃႈ။ ၵူၺ်းၵႃႈ လူဝ်ႇလႆႈမိူဝ်းလင်မိူဝ်းလင် လူဝ်ႇလႆႈမိူဝ်းသူၼ်းတူၼ်လီလီ ဝႃႈ ဢူၺ်း ပေႃႈၸဝ်ႈၵဝ်ႇ လုတ်ႈပႅတ်ႈၼၼ်ႉ ပေႃးၼႆ ပေႃးမႃးတႅၼ်းၼႆ ၼႆႉသမ်ႉႁွင်ႉသင်ၼႆ ႁွင်ႉဝႃႈ ယၢမ်ႈႁႅင်းၼႆဝႃႈၼႃႇ။ ၸၢင်ႈဝႃႈ ၵူၼ်းယၢမ်ႈႁႅင်းၼႆဝႃႈ ၵူၼ်းဢမႃႉၶၢမ် ၵေႃႈလႆႈယၢပ်ႇၸွမ်း။ ထႅင်ႈၵေႃႉၼိုင်ႈသမ်ႉ ႁိုဝ်ၼႆ တူဝ်ဢမ်ႇတႅၼ်း ၶီႈဢမ်ႇတႅၼ်း ပီဢမ်ႇတႅၼ်း 6 လိူၼ်ဢမ်ႇတႅၼ်းၼႃႇ တေလူမ်ႉၸွႆႈပူၵ်း ပူၵ်းၵေႃႈဢမ်ႇတိုၼ်ႇၼႃႇ တေလူမ်ႉၸွႆႈပူၵ်း တေတူၵ်းၸွႆႈႁွပ်ႇၼႆ လုၵ်ႉၸုမ်းမူတ်းမူတ်းဝႃႈၼႃႇ။ ပေႃးထႅင်ႈ 6 လိူၼ်တႅၼ်းယဝ်ႉၼႆ ထႅင်ႈ 3 လိူၼ် ၼႂ်း 3 လိူၼ်ၼႆႉ မိူဝ်ႈ 200,000 တိူဝ်ႉ ႁႂ်ႈၵူႈထႅင်ႈၵွၼ်ႇလႄႈ လႆႈၶဵင်ႇႁႂ်ႈပၼ်ၵူႈဝႆႉၼေႃႈ။ ၵႂၢမ်းမဵတ်ႉတႃႇတေသုမ်းၵႂႃႇၼမ်ၼမ်ၵေႃႈမီးၼႆဝႃႈၼႃႇ။ ယဝ်ႉထႅင်ႈၵေႃႈ မိူၼ်ၸိူင်ႉၸဝ်ႈၵဝ်ႇမႃးၸူး 1000 ၶႃႈလူး။ ၵေႃႈပီၼႆႉ မီးၵႃႈၶႃႈ 12,000။ 12,000 ၼႆႉ ၵူၼ်းၵူႈငိုၼ်းတင်းပၢၵ်ႇ ဢဝ်တင်းပီၼႆႉ တေမီးယူႇတီႈဢေၼႆႉ 200 ၶႃႈ တီႈဢေ ပေႃးတေ